ၼမေႃး တသ်သ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်သ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 20 လိူၼ်တီႇသႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းတီႈဢၼ်ႁဝ်းတေလႆႈမႃးပိုတ်ႇပၢင်တြႃး လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆၵေႃႈ မိူၼ်ၼင်ႇ ၸဝ်ႈၶဝ်ၵူႈၸဝ်ႈၵူႈပႃး ယဝ်ႉၵေႃႈ ယေႃးၵီႇယိင်းၸၢႆးၶဝ် ၵူႈၵေႃႉၵူႈၵူၼ်း တီႈလႆႈၶဝ်ႈမႃး ဢွင်ႈတီႈ တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆ ၵၢၼ်တီႈဢၼ်ႁဝ်းႁွတ်ႈမႃး ထိုင်တီႈၼႆႈၼႆႉၼႆ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းလူဝ်ႇမီးဝႆႉ ၼႂ်းတူဝ်ၼႂ်းၸႂ် လူဝ်ႇၶဝ်ႈဢူၵ်းၶဝ်ႈၸႂ်ဝႆႉၼၼ်ႉၼႆ မၼ်းမီးသင်လႃႇၼႆ မၼ်းလူဝ်ႇမီးႁႅင်းဢေႃႈ ႁႃႈပိူင်ဢေႃႈ။ မီးႁႅင်းႁႃႈဢၼ်ႁႃႈပိူင်။ ပေႃးႁဝ်းဢမ်ႇမီးႁႅင်းႁႃႈဢၼ်ႁႃႈပိူင်ၼႆ ႁဝ်းၵေႃႈတေဢမ်ႇႁွတ်ႈမႃးတီႈၼႆႈၼင်ႇၵဝ်ႇ။ ႁႅင်းႁႃႈပိူင်ၼၼ်ႉ မၼ်းပဵၼ်သင်ၼႆ ၼိုင်ႈ ႁႅင်းသတ်ႉထႃႇ၊ သွင်မႃးၼႆ ႁႅင်းဝီႇရိယ၊ သၢမ်မႃးၼႆ ႁႅင်းသတိ၊ သီႇမႃးၼႆ ႁႅင်းသမႃႇထိ၊ ႁႃႈမႃးၼႆ ႁႅင်းပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႅင်းသတ်ႉထႃႇဢၼ်ဝႃႈၼၼ်ႉ သတ်ႉထႃႇၼႆႉ ပွင်ႇဝႃႈ ၵၢၼ်ယုမ်ႇယမ် ထိုင်တီႈႁွင်ႉဝႃႈပဵၼ်သတ်ႉထႃႇ။ ပေႃးႁဝ်းဢမ်ႇယုမ်ႇယမ် မိူၼ်ၼင်ႇႁဝ်းတေလႆႈယိၼ်းယူႇ ၼႂ်းလွၵ်းလၢႆးတီႈႁဝ်းလႆႈၵျၢင်ႉတိုဝ်းၵမ်တြႃး မၢင်ၵေႃႉၼႆႉၵေႃႈ ႁဝ်းတေလႆႈထွမ်ႇလႆႈယိၼ်း ပႆႇလႆႈႁၼ် ပႆႇလႆႈမႃးႁွတ်ႈၸွတ်ႇထိုင်တိူဝ်ႉ ၵွပ်ႈပိူဝ်ႈႁဝ်းလႆႈယိၼ်းသဵင် လႆႈႁၼ်ႁၢင်ႈဝႆႉ ၼႂ်းသူဝ်ႇသျႄႇမီႇတီႇယႃႇၼၼ်ႉ ၼႆႉၵေႃႈ ႁဝ်းလႆႈႁၼ် ႁဝ်းလႆႈထွမ်ႇလႄႈ ၵွပ်ႈပိူဝ်ႈႁဝ်းၶဝ်ႈဢူၵ်းၶဝ်ႈၸႂ်လႄႈ ၵွပ်ႈပိူဝ်ႈၼၼ်လႄႈ ၼိုင်ႈ မၼ်းမီးႁႅင်းသတ်ႉထႃႇ။ ပေႃးဝႃႈႁဝ်းဢမ်ႇမီးႁႅင်းသတ်ႉထႃႇၼႆၵေႃႈ ႁဝ်းၵေႃႈတေဢမ်ႇမႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းႁႅင်းသတ်ႉထႃႇၼႆႉၼႆႉ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ဢၼ်ႁဝ်းပွႆႇႁေႃပွႆႇႁိူၼ်း ပွႆႇၵၢၼ်ပွႆႇငၢၼ်း ပွႆႇလုၵ်ႈပွႆႇလၢၼ် ပွႆႇၵူႈၸိူဝ်ႉၵူႈလွင်ႈ ယဝ်ႉၵေႃႈ ၶဝ်ႈမႃးတီႈၼႆႈၼႆႉ ၵွပ်ႈပိူဝ်ႈသင်ၼႆ ႁဝ်းလူဝ်ႇမႃးဢဝ်ဢွၵ်ႇ လွင်ႈတၢင်းဢၼ်ႁဝ်းၶႂ်ႈပဵၼ်ၶႂ်ႈမီးၼႆႉ ၵွပ်ႈပိူဝ်ႈႁဝ်းယူႇႁိူၼ်းၼႆႉ ၵွပ်ႈပိူဝ်ႈပေႃးဢမ်ႇႁဵတ်းၵေႃႈဢမ်ႇလႆႈ။ ၼင်ႇႁိုဝ်တေလႆႈမၢၵ်ႈမီးလီပဵၼ် ၼင်ႇႁိုဝ်တေလႆႈငိုၼ်းၼမ် ၼင်ႇႁိုဝ်တေလႆႈတၢင်းၵႃႉတၢင်းၶၢႆၼႆႉ တေႁႂ်ႈတဵမ်ထူၼ်ႈၼၼ်ႉ ၵွပ်ႈပိူဝ်ႈႁဝ်းယူႇႁိူၼ်းၼၼ်ႉ လူဝ်ႇႁႃထိုင်ဝၼ်းဢႃႈ။ ၵၢၼ်ၼႆႉ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢီႈပွၵ်ႈဢႃႈ။ တင်ႈတႄႇဢၼ်ႁဝ်းဢဝ်ၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ မၼ်းဢမ်ႇယဝ်ႉ၊ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇတၼ်းယဝ်ႉ ၵၢၼ်ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁႂ်ႈၶဝ်ႈၸႂ်ဝႃႈၸိူင်ႉၼႆ။ ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ပုၼ်ႈတႃႇႁဝ်း၊ ပိူၼ်ႈႁွင်ႉဝႃႈ ဢတ်ႉတႁိတ ပုၼ်ႈတႃႇတူဝ်ၸဝ်ႈၵဝ်ႇ။ ဢၼ်ႁဝ်းႁဵတ်းမႃး တင်းၼမ်တင်းသဵင်ႈၼႆႉ မၼ်းပဵၼ်ပရႁိတ။ ၵွပ်ႈပိူဝ်ႈ ပေႃးႁဝ်းမီးလုၵ်ႈမီးလၢၼ် မီးၽူဝ်မီးမေး မီးပီႈမီးၼွင်ႉ မီးၸိူဝ်ႉမီးၶိူဝ်းၼႆႉၵေႃႈ ၵမ်ႈၼမ်ၼႆႉ ႁဝ်းၵေႃႈဝူၼ်ႉဝႃႈ ဢၼ်ႁဝ်းႁဵတ်းႁဝ်းႁႃၼႆႉ ၵွပ်ႈပိူဝ်ႈႁဝ်းလူဝ်ႇႁဵတ်းႁႃဝႆႉ ပုၼ်ႈတႃႇလုၵ်ႈႁဝ်း ပုၼ်ႈတႃႇလၢၼ်ႁဝ်း ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်းႁဝ်းၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵၢၼ်ပရႁိတ။ ၵၢၼ်ဢၼ်ႁဝ်းလႆႈမႃးထူဝ်းတြႃး ဢၼတ်ႉတဝိပတ်ႉသၼႃႇၼႆႉၼႆႉ မၼ်းပဵၼ်ၵၢၼ်ဢတ်ႉတႁိတ။ ဢတ်ႉတႁိတၼႆႉ ႁဵတ်းၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၶေႃႈတီႈၼိုင်ႈမၼ်းၼႆႉ တေလႆႈႁူႉယူႇၼႂ်းၽၢႆႇၸႂ်မၼ်းၼႃႇ။ ၵၢၼ်တီႈဢၼ်ႁဝ်းတေလႆႈပွႆႇၽႃႈဝၢင်းယူႇ ၵူႈၸိူဝ်ႉၵူႈလွင်ႈ ဢၼ်တီႈမၼ်းႁဵတ်းယူႇ တေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၶႃႈၸူဝ်ႈႁဝ်းတေၽၢင်ႈဝၢင်းလႆႈၼၼ်ႉ ယိင်ႈႁဝ်းႁႃလႆႈငၢႆႈ ႁဝ်းၵေႃႈသမ်ႉၶႂ်ႈႁႃဢဝ်တိၵ်းတိၵ်း။ ယိင်ႈႁဝ်းၶႂ်ႈမႃးၼႆၵေႃႈ သမ်ႉတၢင်းၶၢႆတၢင်းၵႃႉ သမ်ႉလီယူႇတိၵ်းတိၵ်း။ ဢၼ်ၼႆႉၵေႃႈ မၼ်းပဵၼ်ဢၼ်ၸၢမ်းႁဝ်းဢၼ်ၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၵွပ်ႈပိူဝ်ႈႁဝ်းမီးသတ်ႉထႃႇဝႆႉၼမ်ၵေႃႈၵႄႇ ပေႃးႁဝ်းၶုၵ်းၸႂ်လႆႈမႃးမိူဝ်ႈလႂ်ၼႆ ႁဝ်းႁႂ်ႈဝူၼ်ႉၶုၵ်းၸႂ်လႆႈ ဢၼ်ႁဝ်းမီးႁႅင်းသတ်ႉထႃႇၼႆႉ။ ၵမ်းၼႆႉသွင်မႃးၼႆႉ ႁႅင်းဝီႇရိယ တၢင်းၶတ်းၸႂ်ႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၸႃႉဢဝ်ဝၼ်းမိူဝ်ႈၼႆႉၵႂႃႇ ဝၼ်းထီႉ 20 တေႃႇထိုင်ဝၼ်းထီႉ 30 ၼႂ်းၶၢဝ်းတၢင်း 11 ဝၼ်းၼႆႉ ႁႂ်ႈႁဝ်းမီးလွင်ႈတၢင်းႁတ်းႁၢၼ် ႁႂ်ႈႁဝ်းမီးလွင်ႈတၢင်းယဵၼ်းငၢၼ်း မိူၼ်ၼင်ႇႁဝ်းလုၵ်ႉတီႈၸဵင်းတုင် ၼင်ႇႁိုဝ်လႄႈ ပေႃးဢမ်ႇပႆႇမႃးထိုင်တီႈၼႆႈၵေႃႈ ႁဝ်းဢမ်ႇပႆႇၵိုတ်းတီႈလႂ်။ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းတေႁႂ်ႈမႃးထိုင်တီႈၼႆႈဢႃႈ။ ဢမ်ႇၼၼ်ၵေႃႈ ႁဝ်းလုၵ်ႉမႃးမိူင်းထႆးလႄႈသင် လုၵ်ႉမႃးၵူႈတီႈၵူႈတၢင်း လုၵ်ႉမႃးႁေႃႁိူၼ်းႁဝ်းၼၼ်ႉလႄႈသင်ၼႆႉ မႃးႁွတ်ႈထိုင်တီႈၼႆႈ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပဵၼ်ႁႅင်းဝီႇရိယ။ ၼႂ်းႁႅင်းဝီႇရိယ တီႈဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ မၼ်းပဵၼ်ဝီႇရိယၼင်ႇၵဝ်ႇ။ ၼႂ်းၶၢဝ်းတၢင်း ဝၼ်းထူၼ်ႈ 1 တေႃႇထိုင်ဝၼ်းထူၼ်ႈ 11 ၼႆႉ ပဵၼ်ႁိုဝ်မႃးၵေႃႈယဝ်ႉယႃႇ ႁဝ်းတေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ပိူၼ်ႈႁဵတ်းၸိူင်ႉႁိုဝ်ၵေႃႈ ႁဝ်းတေႁဵတ်းၸွမ်းပိူၼ်ႈ၊ ပိူၼ်ႈယူႇၸိူင်ႉႁိုဝ်ၵေႃႈ ႁဝ်းတေယူႇၸွမ်းပိူၼ်ႈ၊ ပိူၼ်ႈၵိၼ်ၸိူင်ႉႁိုဝ် ႁဝ်းတေၵိၼ်ၸွမ်းပိူၼ်ႈ၊ ၶိင်ႇမိူဝ်ႈလုၵ်ႉ ႁဝ်းတေလုၵ်ႉ၊ ၶိင်ႇမိူဝ်ႈၵိၼ် ႁဝ်းတေလႆႈၵိၼ်၊ ၶိင်ႇမိူဝ်ႈၼွၼ်း ႁဝ်းတေလႆႈၼွၼ်း။ ၼႆႉတေလႆႈယူႇၸွမ်းပၵ်းပိူင် မိူၼ်ၼင်ႇႁဝ်းၼင်ႈတြႃးယူႇမိူဝ်ႈလဵဝ်ၼႆႉ။ ပေႃးပိူၼ်ႈလုၵ်ႉ ပိူၼ်ႈပႆထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉၵေႃႈ ႁဝ်းၵေႃႈ ႁႂ်ႈမီးလွင်ႈတၢင်းယိူၼ်ႉ။ သင်ဝႃႈၵေႃႉမႂ်ႇမႂ်ႇ ပႆႇယၢမ်ႈမႃးၽိုၵ်းတိူဝ်ႈၼႆႉၵေႃႈ သင်ဝႃႈၶႂ်ႈၼိုင်လႃးလႃး ၶႂ်ႈၽိုၼ်ႉလႃးလႃးၼႆႉၵေႃႈ ႁဝ်းယႃႇပေလုၵ်ႉတီႈယူႇ၊ ႁဝ်းၵွႆႈၽိုၵ်းဢဝ်ၵႂႃႇလွႆးလွႆး။ ၵွပ်ႈပိူဝ်ႈမၢင်ၵေႃႉ ပႆႇယၢမ်ႈႁဵတ်းတိူဝ်ႈလူးၼေႃႈ။ ယၢမ်ႈၼင်ႈမႃး 15 မိၼိတ်ႉဝႃႈ ပၢႆးၼႃႇရီႇဝႃႈ 1 ၸူဝ်ႈမူင်းဝႃႈ ၸိူင်ႉၼႆၵူၺ်းၼႃႇ။ ဢၼ်ၼႆႉ ႁဝ်းသမ်ႉတေမႃးၼင်ႈ 2 ၸူဝ်ႈမူင်းၵမ်းလဵဝ်တႄႉ မၢင်ၵေႃႉၵေႃႈ တေဢမ်ႇႁူႉဝႃႈ ဢမ်ႇၶၢမ်ႇလႆႈယဝ်ႉၼႆ။ မၢင်ပွၵ်ႈၼႆႉ ႁဝ်းလႆႈယိၼ်းဝႆႉဝႃႈၸိူင်ႉၼႆ မၼ်းလုၵ်ႉလႆႈဝႃႈ 2 ၸူဝ်ႈမူင်း တေလႆႈၼင်ႈဝႃႈ ၼိုင်ၵေႃႈဢမ်ႇလႆႈ ၽိုၼ်ႉၵေႃႈဢမ်ႇလႆႈ လုၵ်ႉၵေႃႈဢမ်ႇလႆႈဝႃႈ။ ပေႃးပဵၼ်ၼၼ်တႄႉ မၼ်းၶဵင်ႈပူၼ်ႉတီႈၼႃႇ ႁဝ်းဢမ်ႇၶႂ်ႈမိူဝ်း ႁဝ်းၵူဝ်ၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈယိၼ်းမႃးယူႇလၢႆလၢႆဝႃႈ တၵႃႇႁဝ်းၶဝ်ဝႃႈ ပေႃးႁဝ်းဢမ်ႇပႆႇယၢမ်ႈႁဵတ်းတိူဝ်ႈၼႆၵေႃႈ သင်ဝႃႈဢမ်ႇလႆႈလႃးလႃးၼႆၵေႃႈ ႁဝ်းယႃႇပေလုၵ်ႉ ႁဝ်းယႃႇပေၶၢႆႉတီႈၵဝ်ႇ။ သင်ဝႃႈၶႂ်ႈၽိုၼ်ႉၼႆၵေႃႈ ဢၼ်ႁဝ်းယၢမ်ႈၽိုၼ်ႉၼႆ 10 ပွၵ်ႈလႄႈသင် 20 ပွၵ်ႈလႄႈသင် ၵွႆးၵွႆး ၶျေႃႉလွႆးလူင်း ၶျေႃႉလူင်းလွႆးလွႆးၼေႃႈ။ ၵဝ်ႈပွၵ်ႈၵေႃႈပဵၼ်ပႅတ်ႇပွၵ်ႈ ၸဵတ်းပွၵ်ႈ ႁူၵ်းပွၵ်ႈ ႁႃႈ သီႇ သၢမ် သွင် ၼိုင်ႈ တေႃႇထိုင်ပေႃးဢမ်ႇၽိုၼ်ႉၵေႃႈၶႅၼ်းလီဢႃႈ။ ပေႃးႁဝ်းဢမ်ႇၽိုၼ်ႉၵေႃႈ ႁဝ်းတေႁူႉဢရသႃႇၼၼ်ႉၼႃႇ။ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင်တိၵ်းတိၵ်းၼႆ မိူၼ်ႁဝ်းယၢင်ႈၶၢဝ်းတၢင်းဢႃႈ ယင်းပႆႇထိုင်တိူဝ်ႈၼႆ ႁဝ်းပေႃးၵိုတ်းတၢင်းၼႆႉ ၵိုတ်းတၢင်းၼၼ်ႉတိၵ်းတိၵ်းၵေႃႈ ပေႃးဢဝ်ၸႂ်ဝူဝ်းဝႃႈတႄႉ ဢမ်ႇလႆႈၼင်ႇၵဝ်ႇဢႃႈ မၼ်းထိုင်ဢီႈပွၵ်ႈဢႃႈ။ ယူႇလၢႆလႄႈ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းမီးဝီႇရိယ။ ဝီႇရိယၼႆႉ မၼ်းပဵၼ် ဢထိထႃႇၼပႃႇရမီႇၼႆၵေႃႈဝႃႈ တၢင်းၶတ်းၸႂ်ၼႆၵေႃႈဝႃႈ မိူၼ်ၼင်ႇႁဝ်းမီးလွင်ႈတၢင်းယိူင်းဢၢၼ်းသင်ဝႆႉၼႆၵေႃႈ ႁႂ်ႈႁဝ်းမၼ်းပေႃးၵႂႃႇ ႁႂ်ႈႁွတ်ႈၼၼ်ႉၼႃႇ။ ႁဝ်းတေယိူင်းဢၢၼ်းၵႂႃႇတႃႈၶီႈလဵၵ်းၵေႃႈ ႁႂ်ႈမၼ်းထိုင်တႃႈၶီႈလဵၵ်း။ ႁဝ်းယိူင်းဢၢၼ်းတေၵႂႃႇၵဵင်းတုင် ႁႂ်ႈမၼ်းထိုင်ၵဵင်းတုင်၊ လုၵ်ႉတီႈၵဵင်းတုင် တေမႃးတီႈတႃႈၶီႈလဵၵ်းၼႆၵေႃႈ ႁႂ်ႈမၼ်းထိုင်တႃႈၶီႈလဵၵ်း၊ လုၵ်ႉတီႈပၢင်သၢင်း တေမႃးထိုင်တႃႈၶီႈလဵၵ်းၼႆၵေႃႈ ႁႂ်ႈမၼ်းထိုင်တႃႈၶီႈလဵၵ်း၊ လုၵ်ႉဢဝ်တီႈမိူင်းထႆးၸဵင်းမႆႇ တေမႃးထိုင်တီႈတႃႈၶီႈလဵၵ်းၼႆၵေႃႈ ႁႂ်ႈမၼ်းပေႃးထိုင်တီႈတႃႈၶီႈလဵၵ်းၼၼ်ႉၼႃႇ။ မၼ်းၸင်ႇတေ ဢၼ်ၼၼ်ႉၼႃႇ ၸင်ႇတေႁွင်ႉဝႃႈပဵၼ်ဝီႇရိယ တၢင်းၶတ်းၸႂ်။ ၵမ်းၼႆႉ သတိၼႆႉၼႃႇ ႁႅင်းသတိၼႆႉ ပွင်ႇဝႃႈၸိူင်ႉႁိုဝ်ၼႆ မိူၼ်ႁဝ်းၼင်ႈယူႇၽွင်းယၢမ်းလဵဝ်ၼႆႉ ယႃႇပေၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ ယႃႇပေဝူၼ်ႉလွင်ႈတႂ်ႈလွင်ႈၼိူဝ်။ လွင်ႈဢၼ်တီႈႁဝ်းဝူၼ်ႉၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူင်ႇဢီႈပွၵ်ႈဢႃႈ။ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းလင်၊ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်းၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ဢၼ်ၼၼ်ႉ ပွင်ႇဝႃႈ ႁဝ်းဢမ်ႇမီးသတိ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်တြႃး။ ႁဝ်းလူဝ်ႇလႆႈထွမ်ႇႁႂ်ႈၶဝ်ႈၸႂ်လီလီ။ ဢၼ်ဢဝ်တႄႉ ဢမ်ႇလူဝ်ႇဢဝ်ၼမ်၊ ဢဝ်ဢိတ်းဢိတ်း။ ဢၼ်ႁဵတ်းတႄႉ မၼ်းလူဝ်ႇႁဵတ်းၼမ်ၼမ်။ ဢၼ်ၼႆႉ ႁႂ်ႈႁဝ်းမီးႁႅင်းသမ်ႇမႃႇသတိ။ သမ်ႇမႃႇသတိၼႆႉ ပွင်ႇဝႃႈ ႁဝ်းတိုၼ်ႇဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢေႃႈ မိူဝ်ႈလဵဝ်ၼႆႉ မိူဝ်ႈၵဝ်ယူႇႁိူၼ်းၼႆႉ ၵဝ်ၶႂ်ႈၵိၼ်ၶိင်ႇလႂ်ၵေႃႈလႆႈၵိၼ်၊ ၵဝ်ၶႂ်ႈၼွၼ်းၶိင်ႇလႂ်ၵေႃႈလႆႈၼွၼ်း၊ ၵဝ်ၶႂ်ႈဢႅဝ်ႇၶိင်ႇလႂ်ၵေႃႈလႆႈဢႅဝ်ႇ။ ၵူၺ်းၵႃႈ ၵဝ်မႃးယူႇတီႈတိူၵ်ႈၵမ်ႇမထၢၼ်းယဝ်ႉၼႆၸိုင် သိၼ်ၵဝ်ၵေႃႈလႆႈယွၼ်းလႆႈႁပ်ႉယဝ်ႉဢႃႈ။ သိၼ်ပႅတ်ႇသိၼ်ၵဝ်ႈၼၼ်ႉ ၵဝ်ၵေႃႈလႆႈႁပ်ႉလႆႈယွၼ်းဢဝ်ယဝ်ႉ။ ၵွပ်ႈပိူဝ်ႈၼၼ် ၵဝ်လႆႈမီးသိၼ်ဢႃႈ၊ ၵဝ်လႆႈၵမ်သိၼ်ဢႃႈ၊ ၵဝ်တေပႂ်ႉထိင်းၸွမ်းသိၼ်ၵဝ်ဢႃႈ။ ၵူၺ်းၵႃႈ သိၼ်ယဝ်ႉဢမ်ႇၵႃးၼႆၵေႃႈ လွင်ႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ဢေႃႈ ပိူၼ်ႈမွၵ်ႇဝႃႈ ဢၼတ်ႉတဝႃႈ။ ပေႃးမၼ်းၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ဢႃႈၼႆ၊ မၼ်းပဵၼ်ဢၼတ်ႉတဝႃႈ။ ဢေႃႈ ႁႂ်ႈလႆႈဝူၼ်ႉၸိူင်ႉၼႆဝႃႈ။ ပေႃးဝႃႈၸႂ်ႁဝ်းၽုင်ႉၽုင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်ဢႃႈၼႆ ပဵၼ်ဢၼတ်ႉတဝႃႈ။ ၵမ်းၼႆႉ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉ၊ မၢင်ပွၵ်ႈၵေႃႈဝူၼ်ႉလွင်ႈတႂ်ႈလွင်ႈၼိူဝ်၊ မၢင်ပွၵ်ႈၵေႃႈၶီ မၢင်ပွၵ်ႈၵေႃႈလီ။ ဢေႃႈ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၼင်ႇၵဝ်ႇဢႃႈၼႆ မၼ်းပဵၼ်ဢၼတ်ႉတဝႃႈ။ ႁႂ်ႈႁဝ်းတိုၼ်ႇႁူႉယူႇတူဝ်ယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ ၸင်ႇလႆႈႁွင်ႉဝႃႈ သမ်ႇမႃႇသတိဝႃႈ။ ပေႃးႁဝ်းၵုမ်ႇၵႃႈဝူၼ်ႉပႃႈၼႃႈပႃႈလင်ဢႃႈ တီႈတႄႉၼႆႉ မၼ်းပဵၼ်သတိလႆႈၼႃႇ။ မၼ်းပဵၼ်မိတ်ႉသႃႇပႅတ်ႈယဝ်ႉ၊ မၼ်းပဵၼ်တၢင်းႁၼ်ၽိတ်းပႅတ်ႈယဝ်ႉ။ ၵွပ်ႈပိူဝ်ႈၼၼ် ႁႅင်းသတိႁဝ်းၼႆႉၵေႃႈ လူဝ်ႇလႆႈမီးဝႃႈ။ ၵမ်းၼႆႉ ႁႅင်းသမႃႇထိၼႆႉ သမႃႇထိ မိူၼ်ႁဝ်းၼင်ႈတူဝ် ၼင်ႈတူဝ်ၼိမ် ၸႂ်ၼိမ် ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်း မွင်းယၢမ်း ၼင်ႈၵတ်းၵတ်းယဵၼ်ယဵၼ် ဢီႈသင်မႃးတုမ်ႉတိူဝ်ႉၵေႃႈယဝ်ႉ သဵင်မႃးယႃႉၵေႃႈယဝ်ႉ လွင်ႈၸဵပ်း လွင်ႈၵူၼ်ႉ လွင်ႈၶိုၼ်ႈ လွင်ႈမိူၺ်ႈ လွင်ႈၵႅၼ်ႇမႃးယႃႉၵဝ်းၼႆၵေႃႈ ဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇဢၢႆ။ ၸွင်ႇဝႃႈ ပေႃးႁဝ်းတေႁဵတ်းၵၢၼ်လီၼႆၼႆႉ ယႃႇပေၵူဝ်ဢႃႈ။ ႁဵတ်းၵၢၼ်တြႃးလႄႈ တၢႆၼႆႉ မၼ်းၵေႃႈဢမ်ႇမီး။ ၵွပ်ႈပိူဝ်ႈသင်ၼႆ ပေႃးမၼ်းတၢႆၼႆႉ မၼ်းတၢႆတင်ႈတႄႇမိူဝ်ႈယူႇၼႂ်းတွင်ႉဢႃႈ။ ဢၼ်ႁဝ်းယူႇၼႂ်းတွင်ႉၼႆႉ ၶၢဝ်းတၢင်း 8 လိူၼ် 9 လိူၼ် 10 လိူၼ် လုမ်းလုမ်းၼၼ်ႉၼႃႇ ဢမ်ႇၸၢင်ႈၼွၼ်းၶူတ်ႉၶူၺ်ႇဝႆႉၵၼ်ၼႃႇ၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ယင်းဢမ်ႇတၢႆၼင်ႇၵဝ်ႇ။ ထိုင်တီႈၵိူတ်ႇဢွၵ်ႇမႃးၵေႃႈ ႁူၵေႃႈလီ တႃၵေႃႈလီယူႇၼင်ႇၵဝ်ႇ၊ ဢင်ႇၵႃႇလၵ်ႉၶၼႃႇၵေႃႈ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ ႁဝ်းမႃးၼင်ႈ 2 ၸူဝ်ႈမူင်းၵူၺ်းၼႆႉ 2 ၼႃႇရီႇၵူၺ်းၼႆႉ မၼ်းၶလႃႇ မၼ်းတၢႆ။ တၢင်းတၢႆၼႆႉ ယႃႇပေၵူဝ်၊ ဢၼ်လီၵူဝ်ၼႃႇၼႆႉ တႃႇတေၵိူတ်ႇထႅင်ႈၼၼ်ႉ။ တၢႆၼႆႉ ၵမ်းၵူၺ်းလူး၊ ပေႃးႁဝ်းၶႂ်ႈတၢႆၼႆႉ မၼ်းဢမ်ႇတၼ်းႁူႉၶိင်း ဢမ်ႇတၼ်းႁူႉတူဝ်၊ ပေႃးၶႂ်ႈတၢႆ ဢဝ်ၵမ်းၵူၺ်း။ မၢင်ပွၵ်ႈ ၼွၼ်းလပ်းလူတ်ႈၵႂႃႇ၊ မၢင်ပွၵ်ႈ ၵိုင်ႉၵၢင်ႉပဵၼ်ၽေးၽႆး ၵိုင်ႉၵၢင်ႉတၢႆၵႂႃႇ၊ မၢင်ပွၵ်ႈၵေႃႈ ပဵၼ်ယေႃးၵႃႇလႄႈ တၢႆၵႂႃႇၼႆႉ မၼ်းဝႆးၼႃႇ။ ၼူၼ်ႉၼႆႉ တၢင်းလင်ပူၼ်ႉမႃးၼႆႉ သင်ႇဝေႇၵတြႃးၼႆႉ မၼ်းလီမီးၼႃႇ မၼ်းၼမ်ၼႃႇ။ ဢဝ်တင်ႈတႄႇပီ 2019 မႃးၼႆႉ ယေႃးၵႃႇ တီႈဢၼ်ႁဝ်းဢမ်ႇယၢမ်ႈႁူႉယၢမ်ႈႁၼ်ၵေႃႈႁၼ်မႃး၊ ဢၼ်ပိူၼ်ႈဢမ်ႇယၢမ်ႈပဵၼ်ၵေႃႈပဵၼ်မႃး၊ ၼမ်ႉၵေႃႈဢမ်ႇယၢမ်ႈထူမ်ႈၵေႃႈထူမ်ႈမႃး၊ ၾႆးဢမ်ႇယၢမ်ႈလုၵ်ႉၵေႃႈလုၵ်ႉမႃး၊ သိုၵ်းဢမ်ႇယၢမ်ႈမီးၵေႃႈမီးမႃး၊ ဢၼ်လႂ်ၵေႃႈႁူႉ ၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ ၼႂ်းလေႃးၵလူင်ၼႆႉ မၼ်းတေႁၢႆႉၶိုၼ်ႈတိၵ်းတိၵ်းဢႃႈ။ ဢၼ်ဝႃႈမၼ်းတေၵတ်းယဵၼ်ၼႆႉ မၼ်းဢမ်ႇမီး။ သႃႇသၼႃႇၵေႃႈ ၶဝ်ႈမႃးၶိုင်ႈၼိုင်ႈယဝ်ႉၼႆလႄႈ ပေႃးႁဝ်းဢမ်ႇႁူႉႁၼ်ပွင်ႇၸႅင်ႈလႅင်းၸႂ် ပေႃးႁဝ်းၵႂႃႇတုမ်ႉတိူဝ်ႉၼႂ်းလေႃးၵထမ်ႇယဝ်ႉၼႆၼႆႉ မၼ်းတေႁဵတ်းႁႂ်ႈႁဝ်း ၶီၸႂ်မွင်ၸႂ် ၸႂ်ဢမ်ႇလီယွၼ်ႉမၼ်း။ ၵွပ်ႈပိူဝ်ႈၼႂ်းလူၵ်ႈလေႃးၵၼႆႉ မၼ်းလႆလွင်ႈၸွမ်းၼၼ်ႉ။ ပေႃးမီးမိူဝ်ႈၶူဝ် မီးမိူဝ်ႈႁႆႈ၊ ပေႃးမီးလႆႈၵေႃႈမီးသုမ်း၊ ပေႃးမီးၶူဝ်ၵေႃႈမီးႁႆႈ၊ ပေႃးမီးဢႃႇၼႃႇၼႆၵေႃႈ ဢႃႇၼႃႇၵေႃႈတူၵ်း။ မၼ်းၸၢင်ႈပဵၼ်ၸိူင်ႉၼၼ်။ ပေႃးမၼ်းပဵၼ်ၼၼ်မႃးၼႆ ႁဝ်းတေဢမ်ႇယွမ်းႁပ်ႉလႆႈ၊ ႁဝ်းတေပဵၼ်တုၵ်ႉၶယွၼ်ႉမၼ်း။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတေႁဵတ်းၵၢၼ်လီ ၵၢၼ်ၽွတ်ႈၵၢၼ်မႅၼ်ႈယူႇ ဢၼ်ၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်လီ၊ မၼ်းပဵၼ်ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၵွင်တုၵ်ႉၶလူင် ၼႆလႄႈ ၸင်ႇဝႃႈ ယႃႇပေၵူဝ်မၼ်း၊ တူၺ်းၵႂႃႇတိၵ်းတိၵ်း၊ ယႃႇပေၵၢၼ်ႉ။ ၶၢဝ်းယၢမ်းမၼ်းပႆႇထိုင်မိူဝ်ႈလႂ်မိူဝ်ႈၼၼ်ႉ 2 ၼႃႇရီႇၼႆႉ ႁႂ်ႈမၼ်းၽၢၼ်ႇ။ ယွမ်းႁပ်ႉလႆႈလႄႈ ဢမ်ႇယွမ်းႁပ်ႉလႆႈ ဢမ်ႇပဵၼ်သင်။ ဢၼတ်ႉတၼႆႉ ၶႂ်ႈပွင်ႇ ပွင်ႇပဵၼ်သင်။ ၵူၺ်းၵႃႈ ပေႃးႁဝ်းၼင်ႈယဝ်ႉၼႆႉ ဢၼတ်ႉတဢေႃႈသေတႃႉၼႆႉၵေႃႈ ပေႃးမၼ်းၵူၼ်ႉ မၼ်းၶိုၼ်ႈ မၼ်းမိူၼ်မႃး မၼ်းယင်းၶႂ်ႈၽိုၼ်ႉၶႂ်ႈၼိုင်ယူႇတိၵ်းတိၵ်းၼႆႉ မၼ်းပဵၼ်ဢၼတ်ႉတၼႆႉ မၼ်းတိုၵ်ႉပဵၼ်ၶႃၵဝ်တိၵ်းတိၵ်းဢႃႈ။ ပေႃးမၼ်းၸဵပ်းၵူၼ်ႉၶိုၼ်ႈမႃးၵေႃႈ ဢႃႈ လူဝ်ႇ ၶႃၵဝ်ၸဵပ်းလူး ဢႅဝ်ၵဝ်ၶိုၼ်ႈၼႃႇလူး ၼႆၼႃႇ။ တၢင်းႁၼ်ၽိတ်း တၢင်းဝူၼ်ႉၽိတ်း သမ်ႉၼၼ်ႉၵေႃႈ ၶိုၼ်ႈပၼ်ဢိတ်းဢိတ်းလႄႈ ၶိုၼ်ႈပၼ်။ ထၢင်ႇဝႃႈမၼ်းတေႁၢႆ ဢမ်ႇႁၢႆ သမ်ႉၸဵပ်းလိူဝ်ၵဝ်ႇထႅင်ႈ။ ပေႃးပဵၼ်ၼၼ်မႃးၼႆၵေႃႈ ပိူဝ်ႈႁဝ်းၸွမ်းမူၵ်းၸွမ်းၸႂ်မၼ်းယူႇၼႃႇ။ မိူဝ်ႈႁဝ်းယူႇႁေႃယူႇႁိူၼ်းႁဝ်း မိူဝ်ႈႁဝ်းဢမ်ႇမႃးႁဵတ်းၵၢၼ်တြႃးၼႆႉ ႁဝ်းယူႇဝၢၼ်ႈယူႇၶူင်ၼႆႉ ၸွမ်းဢူၵ်းၸွမ်းၸႂ်မၼ်းၼႃႇ။ မၼ်းသင်ႇႁႂ်ႈလုၵ်ႉၵေႃႈလုၵ်ႉ၊ မၼ်းသင်ႇႁႂ်ႈၼင်ႈၵေႃႈၼင်ႈ၊ မၼ်းသင်ႇႁႂ်ႈပႆၵေႃႈပႆ၊ မၼ်းသင်ႇႁႂ်ႈၵႂႃႇႁႃၵိၼ်မဵဝ်းၼၼ်ႉမဵဝ်းၼႆႉၵေႃႈၵႂႃႇ၊ မၼ်းသင်ႇႁႂ်ႈၵႂႃႇၽိတ်းၵႂႃႇပွင်ႉၵႂႃႇလႃႇ ပိူၼ်ႈၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼေႃႈ။ ႁဝ်းယူႇႁေႃယူႇႁိူၼ်းၼႆႉ ဢဝ်ၸႂ်မၼ်းဝႃႈသဵင်ႈသဵင်ႈၼႃႇ၊ ပဵၼ်ၶႃႈမၼ်းယူႇၼႃႇ။ ပဵၼ်ၶႃႈသင်ၼႃႇ၊ ပဵၼ်ၶႃႈပေႃႈလဵင်ႉဢတ်ႉတလႄႈမႃႇၼ၊ ပဵၼ်ၶႃႈမႄႈလဵင်ႉပႃႈလေႃးၽ။ ပေႃႈလဵင်ႉမႄႈလဵင်ႉႁဝ်းၼႆႉ ၸႂ်ႉၵိၼ်ႁဝ်း တင်းဝၼ်းတင်းဝၼ်း ႁဝ်းဢမ်ႇတၼ်းႁူႉတူဝ်။ ဢၼ်ၼႆႉဢႃႈ ႁဝ်းၵေႃႈပဵၼ်ၶႃႈမၼ်းယူႇတိၵ်းတိၵ်းဢႃႈ။ ၵမ်းၼႆႉ ပေႃးမႃးၼင်ႈတြႃးယဝ်ႉၼႆႉ ႁဝ်းတေဢမ်ႇလႆႈပဵၼ်ဢႃႈ၊ ႁဝ်းတေလႆႈၶတ်းမၼ်းဢႃႈ။ ႁဝ်းတေလႆႈသၢၼ်ၶတ်းမၼ်းဢႃႈ။ ႁဝ်းဢမ်ႇလူဝ်ႇၸွမ်းဢူၵ်းၸွမ်းၸႂ်၊ ဢမ်ႇလူဝ်ႇၸွမ်းတူဝ်ၸွမ်းၸႂ်၊ ႁဝ်းတေလႆႈၶတ်းၸႂ်ဢႃႈ။ ၶတ်းၼႆႉ ပွင်ႇဝႃႈ ႁဝ်းဢမ်ႇၸွမ်းမၼ်းၼၼ်ႉၼႃႇ။ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးတီႈလႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းလူဝ်ႇၶတ်းမၼ်း ဝူၼ်ႉဝၢင်းႁႂ်ႈပဵၼ်ဢၼတ်ႉတတိၵ်းတိၵ်း။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ၸွင်ႇဝႃႈမၼ်းပဵၼ်ဢၼတ်ႉတ။ ၸွင်ႇဝႃႈ ယႃႇပေၵၢၼ်ႉ ယႃႇပေၶၢၼ်ႉၼႃႇ၊ ဝူၼ်ႉတိၵ်းတိၵ်း ၼမ်ၵိုဝ်ႈလီၶႃႈၼၼ်ႉ၊ တိုင်ႇႁၼ် တိုင်ႇဝူၼ်ႉ တိုင်ႇဝူၼ်ႉ တိုင်ႇႁၼ် ႁႂ်ႈမၼ်းပဵင်းၵၼ်တိၵ်းတိၵ်း။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉၼႃႇ၊ ယႃႇပေလိုမ်း ႁႂ်ႈႁဝ်းႁူႉႁဝ်းတိုၼ်ႇယူႇသေႇသေႇ။ ႁူႉၸိူင်ႉႁိုဝ်လႃႇ၊ ႁူႉဝႃႈ ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ဢၼ်လႂ်ၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ်၊ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်၊ ယႃႇပေၵုမ်ႇၵႃႈဝူၼ်ႉ ၵႃႈၵႃႈဝႃႈၵႃႈပဵၼ်။ ႁႂ်ႈႁဝ်းတူၺ်းတူဝ်တူၺ်းၸႂ်ႁႂ်ႈလႆႈ၊ မၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ႁႂ်ႈလႆႈ။ ၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ လွင်ႈဝၢင်းၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း။ ဢၼတ်ႉတၼႆႉ ပွင်ႇဝႃႈ ပိူၼ်ႈၼၼ်ႉၵေႃႈ မၼ်းဢမ်ႇမီး။ ဢၼ်ႁဝ်းၵႂႃႇဝူၼ်ႉၼႆႉၵေႃႈ ပိူဝ်ႈႁဝ်းၵႂႃႇဝူၼ်ႉလွင်ႈပိူၼ်ႈ၊ ၶဝ်ၼၼ်ႉၵေႃႈ ဢမ်ႇမီး ၵေႃႈပိူဝ်ႈႁဝ်းၵႂႃႇဝူၼ်ႉလွင်ႈၶဝ်၊ ၸင်ႇတေဝႃႈ ဝၢင်းၶဝ်ပႅတ်ႈ။ ပေႃးၵႂႃႇဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ် ဢမ်ႇမီးၵဝ်။ ဢၼ်ၼႆႉ လွင်ႈတၢင်းဢၼတ်ႉတသၽေႃးၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ ႁႂ်ႈႁဝ်းမီးသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်။ ၵွပ်ႈပိူဝ်ႈသင်ၼႆ ႁႅင်းသမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းမီးသမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ ပေႃးႁဝ်းၵုမ်ႇၵႃႈသၼ်ႇသၼ်ႇၶွၼ်းၶွၼ်း ယုၵ်ႉယုၵ်ႉယၢႆႉယၢႆႉ ၶၢႆႉၶၢႆႉ ၼိုင်ၼိုင် ၶႂ်ႈၼိုင်ၵေႃႈၼိုင် ၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈပႆၵေႃႈပႆ ယူႇတိၵ်းတိၵ်းၼႆ မၼ်းဢမ်ႇၼိမ်လႆႈဢႃႈ။ ၸႂ်ၵေႃႈပိဝ် ၸႂ်ၵေႃႈၽူင်ႉဢႃႈ။ ပေႃးၼင်မၼ်းၸဵပ်း မၼ်းၵူၼ်ႉၶိုၼ်ႈမႃးသေတႃႉၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ မၼ်းတေလူႉတေႁၢႆၵႂႃႇၼင်ႇၵဝ်ႇ။ မိူၼ်ၼင်ႇတႃဝၼ်းၼၼ်ႉၼႃႇ ပေႃးမၼ်းၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈတေတဵင်ႈၵူႈဝၼ်းၼေႃႈ၊ ဢမ်ႇၸႂ်ႈတေတဵင်ႈၵူႈတိၵ်းတိၵ်းၼႃႇ။ ပေႃးထိုင်ၶိင်ႇၸၢႆႉၵေႃႈၸၢႆႉ ထိုင်ၶိင်ႇတူၵ်းၵေႃႈတူၵ်းၼင်ႇၵဝ်ႇ။ မိူၼ်ၼင်ႇလိူၼ်ၼၼ်ႉၼႃႇ ပေႃးထိုင်ၶိင်ႇလပ်းၵေႃႈလပ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ လိူၼ်ပီမႂ်ႇ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဵတ်းၵၢၼ်လိူၼ်မႂ်ႇဝႃႈ။ ဢၼ်ႁဝ်းႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ တေႃႇထိုင်ပေႃးၶိုၼ်ႈ 15 ၶမ်ႈ။ ပေႃးမၼ်းမူၼ်းမႃးၵေႃႈ လႅင်းၶိုၼ်ႈၼၼ်ႉၼႃႇ။ ဢၼ်ႁဝ်းႁဵတ်းၵၢၼ် လွင်ႈတၢင်းတုၸရိူၵ်ႈ ၵၢၼ်မိူၵ်ႈၵၢၼ်လိူင်ႇလႄႈသင် ၵၢၼ်ဢၼ်ႁၢႆ လဵင်ႉတွင်ႉလဵင်ႉသႆႈၼၼ်ႉ ပိူၼ်ႈႁွင်ႉဝႃႈ မၼ်းတိုၼ်းလေႃးလႄးသုၼ်သၢၼ်ၵၼ်တိၵ်းတိၵ်း။ မၼ်းမိူၼ်ၼင်ႇႁဝ်းႁဵတ်းၵၢၼ်လိူၼ်လွင်ႈဝႃႈ 1 ဝၼ်းၵေႃႈလွင်ႈ 2 ဝၼ်းၵေႃႈလွင်ႈ 3 ဝၼ်းၵေႃႈလွင်ႈ ၵမ်းလိုၼ်းသုတ်းၵေႃႈ လပ်းဢဝ်တိၵ်းတိၵ်းၼၼ်ႉၼႃႇ။ ၸူမ်လွင်ႈ လပ်းမိုတ်ႈ လပ်းသိင်ႇဢဝ်တိၵ်းတိၵ်းၼၼ်ႉၼႃႇ ပဵၼ်ဢဝိၸ်ႉၸႃႇ လပ်းသိင်ႇဢဝ်တိၵ်းတိၵ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉသီႇ ၵမ်းၼႆႉႁႃႈမႃးၼႆ ႁႅင်းပိင်ႇၺႃႇဝႃႈ။ ႁႅင်းပိင်ႇၺႃႇဝႃႈၼၼ်ႉ တေလႆႈဢဝ် သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈႁဝ်းယၢမ်ႈႁၼ်ၽိတ်းဝူၼ်ႉၽိတ်းဝႆႉယူႇတိၵ်းတိၵ်းၼႃႇ၊ ႁၼ်ၽိတ်းဝူၼ်ႉၽိတ်းၸိူဝ်းလႃႇ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ မၼ်းယႃႉႁဝ်း။ ဢတ်ႉတၼွၵ်ႈဢၼ်ဝႃႈၼၼ်ႉ ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈမီးၵဝ်။ ဢတ်ႉတၼွၵ်ႈဢႃႈ၊ ဢတ်ႉတၼႂ်းသမ်ႉ ၵွပ်ႈပိူဝ်ႈၵဝ်မီး။ ဢၼ်ၼႆႉ မၼ်းၼိပ်ႉၸၢၵ်ႈယႃႉၵဝ်တိၵ်းတိၵ်း၊ ႁဝ်းၵေႃႈသမ်ႉလူဝ်ႇႁဵတ်းလူဝ်ႇႁႃတိၵ်းတိၵ်း။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးႁူႉတိုၼ်ႇတူဝ်ယူႇဝႆႉသေႇသေႇဝႃႈ ၵူၼ်းႁဝ်းၼႆႉ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ မၼ်းမီးယူႇသၢမ်ဢယွႆႇ သၢမ်ထၢၼ်ႈ ပထမ တုတိယ တတိယ၊ ထၢၼ်ႈတူၼ်ႈ ထၢၼ်ႈၵၢင် ထၢၼ်ႈပၢႆ။ ထၢၼ်ႈတူၼ်ႈၼၼ်ႉပဵၼ်ႁိုဝ် မိူဝ်ႈၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းယင်းတိုၵ်ႉႁူႉၵမ်မႃး တေႃႇထိုင်ဢသၢၵ်ႈ 25 ၼႆႉ ဢၼ်ၼၼ်ႉတႄႉ လူဝ်ႇႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ။ လိူဝ်သေၼၼ်ႉမႃးၼႆႉ ၶၢဝ်းယၢမ်းမိူဝ်ႈၼၼ်ႉ ပိူၼ်ႈႁွင်ႉဝႃႈပဵၼ်ဢတ်ႉတႁိတ ပုၼ်ႈတႃႇတႃႇတေႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ လွင်ႈတၢင်းၵႃႉတၢင်းၶၢႆ လွင်ႈတၢင်းပၢႆးမၢၵ်ႈမီးလီပဵၼ်။ ပေႃးဝႃႈပဵၼ်ၽၢႆႇသင်ႇၶႃႇၼႆႉၵေႃႈ တေလႆႈႁဵၼ်းဢဝ်ပရိယတ်ႉပတိပတ်ႉ။ ၵမ်းၼႆႉ ပေႃးၶၢဝ်းယၢမ်းဢသၢၵ်ႈ 26 တေႃႇထိုင် 50 ၼႆႉ ပိူၼ်ႈႁွင်ႉဝႃႈ ပရႁိတ။ ဢၼ်ႁဝ်းလႆႈႁၢမ်ႈလႆႈႁဵၼ်းမႃးၼၼ်ႉၼႆသင် ဢၼ်ႁဝ်းလႆႈႁူႉလႆႈမေႃမႃးၼၼ်ႉၼႆသင် ႁဝ်းသမ်ႉလူဝ်ႇလႆႈတႄႇၼႃႈႁေႃ တေႃႇၼႃႈႁိူၼ်း တေလႆႈသၢင်ႈၶွပ်ႈၶူဝ်း တေလႆႈမီးၽူဝ်မီးမေး မီးလုၵ်ႈမီးလၢၼ် ၼႂ်းၶၢဝ်းယၢမ်းဢသၢၵ်ႈ 25 တေႃႇထိုင် 50 ၼႆႉ ပုၼ်ႈတႃႇတၢၼ်ႇႁဝ်းတေႁဵတ်းၵူၼ်း ပုၼ်ႈတႃႇၵူၼ်းတင်းၼမ်။ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်တူဝ်ၸဝ်ႈၵဝ်ႇလႆႈႁဵၼ်းဢဝ်ပရိယတ်ႉလႆႈသင် ပတိပတ်ႉလႆႈသင်ၼႆၵေႃႈ တေလႆႈဢဝ်မႃးသင်ႇမႃးသွၼ် လွင်ႈတၢင်းတူဝ်ၸဝ်ႈၵဝ်ႇလႆႈႁဵၼ်းႁူႉမႃးလႆႈသင် လႆႈတူဝ်ထူပ်းမႃးၼၼ်ႉလႆႈသင် ဢၼ်ၼႆႉသွင်ထၢၼ်ႈဝႃႈ။ ၵမ်းၼႆႉ ထၢၼ်ႈတီႈသၢမ်ၼၼ်ႉပဵၼ်ႁိုဝ်ၼႆ ပိူၼ်ႈႁွင်ႉဝႃႈ သမ်ႉပွၵ်ႈၶိုၼ်းမႃးပဵၼ်ဢတ်ႉတႁိတဝႃႈ။ ၼႂ်းၶၢဝ်းတၢင်းဢသၢၵ်ႈ 50 တေႃႇထိုင် 75 ၼႆႉ ဢၼ်ႁဝ်းထုၵ်ႇလီႁဵတ်းတႄႉတႄႉ ထုၵ်ႇလီဝႆႉၼမ်ႉၼၵ်းၼမ်ႉၼႃတႄႉတႄႉၼႆႉ ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢသၢၵ်ႈၵူၼ်းႁဝ်းၼႆႉ မၼ်းပူၼ်ႉမႃး 50 ယဝ်ႉတႄႉၵေႃႈ ႁဝ်းႁဵတ်းမႃးၼမ်ယဝ်ႉဢႃႈ။ လွင်ႈဢၼ်ထုၵ်ႇလီႁဵတ်းတႄႉတႄႉၼၼ်ႉၼႃႇ လွင်ႈဢၼ်မၼ်းၽႃႈလႆႈဝၢင်းလႆႈတႄႉတႄႉၼၼ်ႉ လွင်ႈဢၼ်ၵၢၼ်ႁဵတ်းႁဝ်းႁဵတ်းၵၢၼ်တြႃးၼႆႉ ၼႂ်းၶၢဝ်းတၢင်းဢသၢၵ်ႈ 50 တေႃႇထိုင် 75 ၼႆႉ မီးသင်ၵေႃႈ လူဝ်ႇဝႆႉပဵၼ်ပိူင်လူင်မၼ်းယဝ်ႉဝႃႈ၊ လူဝ်ႇဢဝ်တူဝ်ၸဝ်ႈၵဝ်ႇၼႆႉပဵၼ်ပိူင်လူင်၊ လူဝ်ႇႁၵ်ႉတူဝ်ၸဝ်ႈၵဝ်ႇဝႃႈ။ ပေႃးႁၵ်ႉတူဝ်ၸဝ်ႈၵဝ်ႇယဝ်ႉၼႆ ႁိုဝ်လႄႈ တူဝ်ၸဝ်ႈၵဝ်ႇသမ်ႉတေမီးတီႈပိုင်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁၵ်ႉတူဝ်ၸဝ်ႈၵဝ်ႇဢၼ်ဝႃႈၼၼ်ႉ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ပေႃးဢမ်ႇမီးလွင်ႈတၢင်းတႃႇတေပိုင်ႈဢိင်ၵေႃႈ သမ်ႉဢမ်ႇၸၢင်ႈဢဝ်သင်ပိုင်ႈဢိင်ၸဝ်ႈၵဝ်ႇၼင်ႇၵဝ်ႇ။ ပေႃးႁဝ်းဢမ်ႇမီးတြႃးၼႆၵေႃႈ ႁဝ်းၵေႃႈဢမ်ႇၸၢင်ႈပိုင်ႈဢိင်ၸဝ်ႈၵဝ်ႇၼင်ႇၵဝ်ႇ။ ႁဝ်းၵေႃႈသမ်ႉတေဝူၼ်ႉၶုၵ်းၸႂ်လႆႈ လုၵ်ႈႁဝ်း လၢင်းႁဝ်း ပေႃႈႁဝ်း ပီႈႁဝ်း ၼွင်ႉႁဝ်း ၸိူဝ်ႉၶိူဝ်းႁဝ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇလႆႈၼၼ်ႉၼႆ တေလႆႈမီးတြႃးဝႃႈ၊ တေလႆႈမေႃဝႆႉဝၢင်းၸႂ်ဝႃႈ၊ ၸင်ႇတေမေႃပိုင်ႈဢိင်တူဝ်ၸဝ်ႈၵဝ်ႇလႆႈဝႃႈ။ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် မႃးၸိူဝ်းၼႆႉ ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် မႃးၸိူဝ်းၼႆႉတႄႉ ႁဝ်းၵႃႈၵႃႈတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ၊ တေလႆႈမေႃယူႇမေႃသဝ်း ပေႃးယူႇပေႃးၵိၼ် ႁဝ်းဢမ်ႇမီးၼီႈမီးသိၼ် ၼႆႉၵေႃႈပဵၼ်ဢၼ်ပျေႃႇဢၼ်မူၼ်ႈဢၼ်သိူဝ်းဢၼ်ၼိုင်ႈၼင်ႇၵဝ်ႇ။ ပေႃးႁဝ်းမီးၼီႈမီးသိၼ် ထုၵ်ႇၼီႈတၢင်းၼႆႉတၢင်းၼၼ်ႉ တီႈတႄႉၵေႃႈ မၼ်းဢမ်ႇၵတ်းယဵၼ်ၼင်ႇၵဝ်ႇ၊ မၼ်းႁဵတ်းႁႂ်ႈႁဝ်းႁွၼ်ႉႁဝ်းမႆႈယွၼ်ႉမၼ်းဝႃႈ။ ၵေႃႈၼႆ ပေႃးၼႂ်းၶေႃႈတြႃးၼၼ်ႉလူးၼႆႉ ပေႃးႁဝ်းၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်မႃးၼႆၸိုင် ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ႁဝ်းယႃၵေႃႈႁၢႆ ဢမ်ႇယႃၵေႃႈႁၢႆ။ ၵူၺ်းၵႃႈ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼၼ်ႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ၵူၺ်းၵႃႈ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ပေႃးဢမ်ႇယႃၼႆႉ မၼ်းဢမ်ႇႁၢႆဝႃႈ။ ၵွပ်ႈပိူဝ်ႈၼၼ် ယေႃးၵႃႇ ႁဝ်းၶႂ်ႈယႃၸိူဝ်ႉၵေႃႈယႃဝႃႈ၊ ပေႃးမၼ်းပဵၼ်ယေႃးၵႃႇတီႈထဝ်ႈၵေႃႈ ၵႃႈလႆႈထဝ်ႈဢႃႈ။ ပေႃးႁဝ်းယႃ ယႃႇပေမၼ်းထဝ်ႈ ႁိုဝ်မၼ်းၼုမ်ႇၵေႃႈ ဢမ်ႇၸၢင်ႈဝႃႈလႆႈ။ ပေႃးမၼ်းပဵၼ်မႃးၼႆတႄႉၵေႃႈ ႁဝ်းမီးငိုၼ်းၶမ်းၼမ်ၵႃႈႁိုဝ် ႁဝ်းမီးဢုတ်ႉၸႃႇၶူဝ်းၶွင်ရတၼႃႇၼမ်ၵႃႈႁိုဝ်ၵေႃႈ တႃႇတေသိုဝ်ႉဢဝ်ဢသၢၵ်ႈႁဝ်းပွၵ်ႈမႃးၶိုၼ်းၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ယေႃးၵႃႇမဵဝ်းၼၼ်ႉၼႃႇ ၶႂ်ႈယႃၵေႃႈယႃ မၼ်းတိုၼ်းတေတၢႆဝႃႈ၊ ၶႂ်ႈယႃၵေႃႈယႃ မၼ်းၵေႃႈတိုၼ်းတေထဝ်ႈဝႃႈ၊ မၼ်းဢမ်ႇပူၼ်ႉတၢင်းထဝ်ႈတၢင်းတၢႆလႆႈဝႃႈ။ ၵူၺ်းၵႃႈ ယေႃးၵႃႇ တီႈဢၼ်ႁဝ်းဢမ်ႇယႃၼႆႉ ဢမ်ႇႁၢႆၼႆႉ ပဵၼ်သင်ၼႃႇ၊ ပဵၼ်ၵိလေႇသႃႇၼႆႉ။ ပေႃးႁဝ်းဢမ်ႇမေႃယႃၼႆႉ မၼ်းဢမ်ႇႁၢႆလႆႈလႃးလႃးဝႃႈၼႆ။ ၵွပ်ႈပိူဝ်ႈၼၼ် ပေႃးႁဝ်းပဵၼ်မႃးၼႆ လုၵ်ႈၵေႃႈဢမ်ႇၸၢင်ႈၸွႆႈႁဝ်း၊ လၢၼ်ၵေႃႈဢမ်ႇၸၢင်ႈၸွႆႈႁဝ်း၊ ဢူဝ်ႈၸႃႇၶူဝ်းၶွင်ငိုၼ်းၶမ်းၵေႃႈဢမ်ႇၸၢင်ႈၸွႆႈႁဝ်း။ ၵွပ်ႈပိူဝ်ႈၼၼ် ဢၼ်တႃႇတေၸွႆႈႁဝ်းလႆႈၼႆႉ ပဵၼ်တြႃးၵူၺ်းၼင်ႇၵဝ်ႇ၊ ႁဝ်းတေလႆႈမေႃဝႆႉဝၢင်းၸႂ်ၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းပဵၼ်ၸဵပ်းဝေႇတၼႃႇ ပေႃးၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ပေႃးႁဝ်းၶုၵ်းၸႂ်လႆႈလုၵ်ႈႁဝ်းယဝ်ႉၼႆၸိုင် ဢေႃႈ လုၵ်ႈၵဝ်ၵေႃႈ တီႈတႄႉၵေႃႈ မၼ်းၵေႃႈဢမ်ႇမီး၊ မိူဝ်ႈၵဝ်ၵိူတ်ႇမႃးၵေႃႈ မၼ်းဢမ်ႇမႃးၸွမ်းၵဝ်၊ ဝူၼ်ႉၶုၵ်းၸႂ်လႆႈႁိူၼ်းၵေႃႈ ႁိူၼ်းၵဝ်ၵေႃႈဢမ်ႇမီး၊ မိူဝ်ႈၵဝ်ၵိူတ်ႇၵေႃႈ ဢမ်ႇၵိူတ်ႇမႃးၸွမ်းၵဝ်၊ ၶုၵ်းၸႂ်လႆႈဢၼ်လႂ်ၼႆၵေႃႈ ႁဝ်းမေႃၽႃႈဝၢင်းလႆႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းတေဢမ်ႇၸၢင်ႈၵႂႃႇတၢင်ႇတၢင်းၽိတ်း ပေႃႈႁဝ်းမႄႈႁဝ်း၊ ႁဝ်းဢမ်ႇၸၢင်ႈၵႂႃႇတၢင်ႇတၢင်းၽိတ်း လုၵ်ႈႁဝ်းလၢင်းႁဝ်းယဝ်ႉဝႃႈ။ ၵွပ်ႈပိူဝ်ႈႁဝ်းပိုင်ႈဢိင်ၼိူဝ်တြႃးယဝ်ႉၼႆလႄႈ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်တီႈပိုင်ႈလႆႈ။ တြႃးၼႆႉ မၼ်းပွင်ႇဝႃႈ ဢၼတ်ႉတၼၼ်ႉၼႃႇ၊ ပွင်ႇဝႃႈတြႃးၼၼ်ႉ။ ဢၼ်မၼ်းပဵၼ်တြႃးၼႆႉ ၵွပ်ႈပိူဝ်ႈႁဝ်းယင်းတိတ်းလုၵ်ႈ တိတ်းလၢၼ် တိတ်းႁေႃ တိတ်းႁိူၼ်း တိတ်းဢူဝ်ႈၸႃႇၶူဝ်းၶွင်ယၼ်ႇၼႃႇ။ ပေႃးမၼ်းပဵၼ်တႂ်ႈပဵၼ်ၼိူဝ်မႃး ၶုၵ်းၸႂ်လႆႈလုၵ်ႈၵေႃႉၼႆႉ ၶုၵ်းၸႂ်လႆႈလၢၼ်ၵေႃႉၼႆႉ၊ လုၵ်ႈၵေႃႉၼႆႉၵေႃႈ ဢမ်ႇပေႉတူဝ်၊ လၢၼ်ၵေႃႉၼႆႉၵေႃႈ ဢမ်ႇပေႉတူဝ်၊ ၵဝ်တေတၢႆၼႆႉ ၵဝ်ၵေႃႈဢမ်ႇပႆႇၶႂ်ႈတၢႆတိူဝ်ႉ၊ ၵွပ်ႈပိူဝ်ႈၵဝ်ၵေႃႈ ယင်းဢမ်ႇပႆႇပေႉတူဝ် ဢမ်ႇပႆႇမေႃဝႆႉဝၢင်းၸႂ်တိူဝ်ႉ၊ မၼ်းတေပဵၼ်ၸိူင်ႉၼၼ်။ ၸင်ႇဝႃႈ ပေႃးႁဝ်းမႃးၽိုၵ်းဝႆႉယဝ်ႉၼႆၸိုင် ဢၼ်ႁဝ်းမႃးဢဝ်သိၼ်ဢဝ်ထမ်း သိၼ်ပႅတ်ႇသိၼ်ၵဝ်ႈၼႆႉ မၼ်းတိုၼ်းဝႃႈဝႆႉဝႃႈ ႁဝ်းဢမ်ႇမီးဢႃႈ၊ ၽူႈယိင်းၵေႃႈဢမ်ႇမီးဢႃႈ၊ ၽူႈၸၢႆးၵေႃႈဢမ်ႇမီးဢႃႈ၊ ၽူဝ်ၵေႃႈဢမ်ႇမီး၊ မေးၵေႃႈဢမ်ႇမီး၊ လုၵ်ႈၵေႃႈဢမ်ႇမီး၊ ႁိူၼ်းၵေႃႈဢမ်ႇမီးဢႃႈ။ ႁဝ်းၸုၼ်ႉၸူဝ်ႈၵႅပ်ႉၸူဝ်ႈၶၢဝ်းယဝ်ႉဢႃႈ ၼႂ်းၶၢဝ်းတၢင်း 11 ဝၼ်းၼႆႉၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းမႃးၼင်ႈတြႃးၼႆႉ လၢႆးမၼ်းၼႆႉ မၼ်းဢမ်ႇယၢပ်ႇၼင်ႇၵဝ်ႇ။ ပေႃးႁဝ်းမႃးၼင်ႈၼႆၸိုင် ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးယဝ်ႉၼႆၵေႃႈ ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉဝႃႈၵႃႈဝႃႈၵႃႈပဵၼ်ၼႆႉ မၼ်းဢမ်ႇမီးဢႃႈ၊ မၼ်းၵိုတ်းပႅတ်ႈၵမ်းလဵဝ်။ လိူဝ်သေမၼ်းမႃးႁၼ်ၵဝ်ၵူၺ်း၊ ႁၼ်ၶႃၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တူဝ်ၵဝ်ၸဵပ်း ႁူဝ်ၵဝ်ၶႆႈ ၵဝ်ၼႆႉၸဵပ်းၼႃႇ ၵဝ်ၼႆႉတုၵ်ႉၶၼႃႇ ဢၼ်ၼၼ်ႉၼႃႇ မၼ်းႁၼ်ၵဝ်ဢဝ်ဢႃႈ။ ၵမ်းၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆ ၵဝ်ၼၼ်ႉလူး ၸွင်ႇပဵၼ်ၶွင်ၵဝ်တႄႉ၊ တူဝ်ၵဝ်ဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်ၶွင်ၵဝ်တႄႉ။ ပေႃးမၼ်းပဵၼ်ၶွင်ၵဝ်တႄႉ မၼ်းယႃႇပေထဝ်ႈ မၼ်းယႃႇပေပဵၼ်ၼႆႉ မၼ်းယႃႇပေတၢႆ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်လူးၼႆႉ မၼ်းပဵၼ်ဢၼတ်ႉတလူးၼႆႉ။ ပေႃးပဵၼ်ၼၼ်မႃးၵေႃႈ ၵတ်းယဵၼ်ၼၼ်ႉၼႃႇ။ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆၵေႃႈ ႁဝ်းၵေႃႈပဵၼ်တီႈပိုင်ႈဢိင်လႆႈၼင်ႇၵဝ်ႇ။ တြႃးၼႆႉၵေႃႈ ၵွပ်ႈပိူဝ်ႈၼၼ် ႁဝ်းတေလႆႈႁဵၼ်းႁူႉ တေလႆႈၽိုၵ်းဢဝ်။ ၸင်ႇဝႃႈ ႁႅင်းႁႃႈပိူင်ႁႃႈၼၼ်ႉ ဢၼ်ႁဝ်းလႆႈဢွၼ်ၵၼ်မႃးၼႆႉၵေႃႈ ပိူဝ်ႈပိုင်ႈဢိင်လိူဝ်သေၼႆႉၼင်ႇၵဝ်ႇ ႁဝ်းၸင်ႇတေမႃးႁွတ်ႈၸွတ်ႇထိုင်။ ပေႃးဝႃႈမၼ်းတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၼၼ်ႉ ႁဵတ်းမိူဝ်ႈလႂ်ၵေႃႈလႆႈမိူဝ်ႈၼၼ်ႉ ၵမ်းလဵဝ် တြႃးၼႆႉ တေလႆႈပွင်ႇၸႂ်လီလီ။ ၼိုင်ႈ ႁႅင်းသတ်ႉထႃႇ၊ သွင် ႁႅင်းဝီႇရိယ၊ သၢမ် ႁႅင်းသတိ၊ သီႇ ႁႅင်းသမႃႇထိ၊ ႁႃႈ ႁႅင်းပိင်ႇၺႃႇ။ ပေႃးႁႃႈဢၼ်ၼႆႉ မၼ်းတဵမ်ထူၼ်ႈယဝ်ႉၼႆ မၵ်ႉတြႃး ၽူဝ်ႇတြႃးၼႆႉ ၵမ်းၵေႃႈထိုင်ဢႃႈ။ မၼ်းယၢပ်ႇသေဢိတ်း။ ၵူၺ်းၵႃႈ ႁဝ်းၵေႃႈတေလႆႈၽိုၵ်းဢဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းမီးသွင်ဢၼ်ၼႃႇ။ ပေႃးမၼ်းၸဵပ်း မၼ်းဢမ်ႇႁၼ်ပိူၼ်ႈ မၼ်းႁၼ်ၵဝ်။ ပေႃးမၼ်းႁၼ်ပိူၼ်ႈ မၼ်းဢမ်ႇႁၼ်ၵဝ်။ မၼ်းမီးသွင်ဢၼ်ၵူၺ်း။ ပေႃးမၼ်းႁၼ်ပိူၼ်ႈ မၼ်းဢမ်ႇႁၼ်ၵဝ်။ ပေႃးမၼ်းႁၼ်ၵဝ် မၼ်းဢမ်ႇႁၼ်ပိူၼ်ႈ။ ပေႃးဢမ်ႇၶႂ်ႈဝူၼ်ႉလွင်ႈပိူၼ်ႈ ပေႃးၸႂ်ဢမ်ႇၶႂ်ႈပူင်ႇပိဝ်ၼႆၵေႃႈ လူဝ်ႇႁၼ်ၵဝ်။ ပေႃးႁၼ်ၵဝ်ယဝ်ႉၼႆၵေႃႈ တေလႆႈၸုၼ်ႉၵဝ်။ ပေႃးမၼ်းၸုၼ်ႉၵဝ်လႆႈၵေႃႈ သၢမ်းသႃႇၵတ်းယဵၼ်ဢႃႈ။ ၵူၺ်းၵႃႈ ပေႃးမၼ်းၸဵပ်းမႃးယဝ်ႉ မၼ်းလိူဝ်ဢူၵ်းလိူဝ်ၸႂ်မႃးယဝ်ႉ ႁဝ်းၵေႃႈဢမ်ႇၶႂ်ႈၸုၼ်ႉလႄႈ ႁဝ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉဢဝ်ၼႆ။ ၵွပ်ႈပိူဝ်ႈၸဵပ်းၼႆႉ မၼ်းတေႁဵတ်းႁႂ်ႈႁဝ်းၸႂ်ၼိမ်ဢႃႈ။ ပေႃးမၼ်းဢမ်ႇၸဵပ်းၼႆ ၸႂ်ပိဝ်ဢႃႈ။ ပေႃးမၼ်းဢမ်ႇၸဵပ်းၵေႃႈ ၶႂ်ႈၼွၼ်းဢႃႈ။ မၼ်းမီးသွင်ဢၼ်ဢႃႈ။ ပေႃးဢမ်ႇပိဝ်ၵေႃႈ ၶႂ်ႈၼွၼ်းဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈတေဢမ်ႇပွင်ႇၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းဢူတ်းၸဵပ်းယဝ်ႉၼႆၸိုင်ၼႆ ၽြႃးပဵၼ်ၸဝ်ႈၵေႃႈဝႃႈ ႁေႃးဝႆႉယူႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃးဝႃႈ။ ပေႃးႁဝ်းဢမ်ႇႁၼ်တုၵ်ႉၶၼႆ ႁဝ်းဢမ်ႇႁၼ်လႆႈတြႃးၼႆ။ ၵွပ်ႈပိူဝ်ႈၼၼ် ႁဝ်းၽၢၼ်ႇလွင်ႈတၢင်းတုၵ်ႉၶမႃး ၵူႈၵေႃႉၵူႈၵူၼ်းၼႆဝႃႈ။ ယုမ်ႇယမ်ဝႃႈၸိူင်ႉၼၼ်ၼႃႇ။ ၼႃႈႁေႃတေႃႇႁိူၼ်း ဢၼ်ႁဝ်းလႆႈႁဵတ်းလႆႈသၢင်ႈမႃးၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ၽၢၼ်ႇဢုပသၵ်ႉပၼ်ႁႃမႃးၵၼ် ၵူႈၵေႃႉၵူႈၵူၼ်းၼႃႇ။ ဢၼ်တုၵ်ႉၶတႄႉ ဢမ်ႇၸၢင်ႈလၢတ်ႈမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ မၼ်းပေႃးတေႁူႉၸႅင်ႈၸႅင်ႈလႅင်းလႅင်းလီလီ တူၺ်းၶဝ်မၼ်းလီလီ ႁဝ်းဢမ်ႇလူဝ်ႇၵႂႃႇသေၶိင်ႇသေၶၢဝ်းသေယၢမ်း တေၵႂႃႇလႅၼ်ႈႁႃမၼ်းၼႃႇ။ ယူႇတီႈၼႆႈလႄႈ ႁႂ်ႈမၼ်းမႃးႁႃႁဝ်းၼႆႉ မၼ်းတေၵတ်းယဵၼ်ၼႃႇ။ ၵူၺ်းၵႃႈ လွၵ်းလၢႆးတႃႇတေႁႂ်ႈမၼ်းမႃးႁႃႁဝ်းၼႆႉၵေႃႈ ၼင်ႈၵတ်းၵတ်းယဵၼ်ယဵၼ် ႁၢင်ႈႁႅၼ်းဝႆႉလီလီ။ ဢွင်ႈတီႈႁဝ်းၼၼ်ႉ တပ်ႉသိုၵ်းႁဝ်းၼၼ်ႉ ႁၢင်ႈႁႅၼ်းဝႆႉလီလီ။ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၼႆတႄႉ မၼ်းတေမႃးလွႆးလွႆး။ မၢင်ပွၵ်ႈၵေႃႈမႃးၼမ်၊ မၢင်ပွၵ်ႈၼႆႉ မႃးပဵၼ်မူႇပဵၼ်ၽုင်ဢႃႈ၊ မႃးပဵၼ်ႁွႆႉပဵၼ်သိပ်း၊ မႃးပဵၼ်ႁဵင်ပဵၼ်မိုၼ်ႇဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင်တူင်ႉၼႆ မၼ်းၵွႆးၵွႆးႁၢႆၵႂႃႇလွႆးလွႆး ႁၢႆၵႂႃႇလွႆးလွႆး။ ၵမ်းလိုၼ်းသုတ်းမႃး မီးၵေႃႉလဵဝ်ၵူၺ်း။ ပေႃးဝႃႈမၼ်းမီးၵေႃႉလဵဝ်ၼႆ ႁဝ်းတေႃႇသူႈမၼ်းငၢႆႈ။ ပေႃးဢတ်ႉတမၼ်းပေႃႇမႃးၼႆၵေႃႈ ႁဝ်းလူဝ်ႇဢဝ်ဢၼတ်ႉတတေႃႇသူႈၸွမ်းမၼ်းၼႆၼႃႇ။ ဢၼ်ၼႆႉမၼ်းပဵၼ်လၢႆးငၢႆႈ။ ၵွပ်ႈပိူဝ်ႈၼၼ် ႁႅင်းႁႃႈပိူင်ႁႃႈဢၼ်ၼႆႉ ႁႂ်ႈမၼ်းမီးဝႆႉၼႂ်းမၢၵ်ႇႁူဝ်ၸႂ် ႁင်းၽႂ်ႁင်းမၼ်း ႁႂ်ႈႁဝ်းတွင်းဝႆႉလီလီဢႃႈ။ ဢၼ်ႁဝ်းလႆႈမႃးၼင်ႈတီႈၼႆႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဝ်းၵေႃႈလႆႈႁူႉလႆႈထွမ်ႇလႆႈယိၼ်းၵၼ်မႃးၵူႈၵေႃႉၼေႃႈ။ ပေႃးႁဝ်းဢမ်ႇမီးႁႅင်းသတ်ႉထႃႇတႄႉၵေႃႈ ပေႃးလႆႈထွမ်ႇလႆႈယိၼ်း ႁဝ်းပေႃးလူဝ်ႇလႅၼ်ႈယဝ်ႉဝႃႈ ႁဝ်းဢမ်ႇၶႂ်ႈမႃးယဝ်ႉဝႃႈ။ ၵွပ်ႈပိူဝ်ႈၼၼ် ယုမ်ႇယမ်ဝႃႈ ႁဝ်းမီးသတ်ႉထႃးလႄႈ ႁဝ်းမႃးထိုင်တီႈၼႆႈ။ ၵေႃႈ ၼႂ်းလွင်ႈတၢင်းဝီႇရိယ တၢင်းၶတ်းၸႂ်ၼၼ်ႉၵေႃႈ ပေႃးႁဝ်းဢမ်ႇၶတ်းၸႂ်တႄႉတႄႉၼႃႇၼႃႇၼႆၵေႃႈ မၼ်းဢမ်ႇမႃးထိုင်တီႈၼႆႈၼင်ႇၵဝ်ႇ။ တၢင်းၵႂႃႇၼႆႉ မၼ်းမီးၼမ်လူး။ ပေႃးမၼ်းၶႂ်ႈၵႂႃႇတႄႉ ၵွပ်ႈပိူဝ်ႈမၼ်းၵႂႃႇတႄႉ မၼ်းမႃးသိုဝ်ႈသိုဝ်ႈတႄႉ မၼ်းၸင်ႇတေမႃးထိုင်ၼၼ်ႉၼႃႇ တီႈၼႆႈ။ ၵွပ်ႈပိူဝ်ႈၼၼ်ၼႆ ႁႅင်းသတိ ႁႅင်းသမႃႇထိႁဝ်း သတိႁဝ်းၼႆႉၵေႃႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ် ႁႂ်ႈႁဝ်းပေႃးႁူႉလွင်ႈတၢင်းယိူင်းဢၢၼ်းၶွင်ႁဝ်းဝႃႈ ဢၼ်ႁဝ်းမႃးႁဵတ်းၼႆႉ ဢေႃႈ ပိူၼ်ႈႁဵတ်းၵၢၼ်တြႃးၼႆႉ ပိူၼ်ႈႁဵတ်းမဵဝ်းၼၼ်ႉမဵဝ်းၼႆႉ မၼ်းလူဝ်ႇလႆႈႁၼ်ၸဵပ်း လူဝ်ႇလႆႈႁၼ်တုၵ်ႉၶဝႃႈ တုၵ်ႉၶၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ဝႃႈ ပဵၼ်ဢၼတ်ႉတဝႃႈ ဢၼ်ၼႆႉၵေႃႈ ႁႂ်ႈႁဝ်းၶုၵ်းၸႂ်လႆႈၵူႈၶိင်ႇ။ သမႃႇထိ ဢေႃႈ တေလႆႈၼင်ႈၶႃၵႆႇၵုတ်ႇဝႃႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇၶိုၼ်ႈဝႆးၼႆ ႁႂ်ႈလႆႈၼင်ႈၸိူင်ႉၼၼ်ဝႃႈ ၼႆ ႁဝ်းၵေႃႈလႆႈထွမ်ႇလႆႈယိၼ်း ႁဝ်းၵေႃႈတေလႆႈမႃးၽိုၵ်းဝႃႈ။ ၵႃႈၼႂ်းႁႅင်းပိင်ႇၺႃႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းဝႃႈ ၼႆ ႁဝ်းၵေႃႈလႆႈယိၼ်းဝႆႉ။ ဢၼ်ၼႆႉ မၼ်းလႆႈဝႃႈ မၼ်းပဵၼ်တၢင်းၼွၵ်ႈဝႆႉၼင်ႇၵဝ်ႇ။ ၵမ်းၼႆႉ ႁဝ်းသမ်ႉတေလႆႈမႃးၽိုၵ်းတၢင်းၼႂ်းဢဝ်။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းလႆႈႁေႃးလႆႈၵၢဝ်ႇ လႆႈၼမ်းလႆႈသွၼ်ၵႂႃႇၼႆ ၵေႃႉလႂ်ၵေႃႉၼၼ်ႉၵေႃႈ ဢဝ်ၶဝ်ႈဢူၵ်းၶဝ်ႈၸႂ် ဝႆႉၸႂ်လီလီငၢမ်းငၢမ်း ၵူၺ်းၵႃႈမၼ်းမီးလၢႆးၼိုင်ႈၼႃႇ။ ဢၼ်ၼႆႉတွင်းဝႆႉလီလီ ဢၼ်ၼႆႉၸဝ်ႈႁဝ်းၵေႃႈ တူဝ်ထူပ်းလႆႈ လႆႈႁဵတ်းမႃး။ ပေႃးႁဝ်းမေႃဝႆႉဝၢင်းၸႂ်ၼႆ တြႃးၼႆႉမၼ်းဝႆးၼႃႇ။ ၵွပ်ႈပိူဝ်ႈသင် ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈဢႃႈ။ ဢတ်ႉတတၢင်းၼွၵ်ႈ မၼ်းပဵၼ်လွင်ႈပိူၼ်ႈဢႃႈ မၼ်းပဵၼ်လွင်ႈၶဝ်ဢႃႈ မၼ်းပဵၼ်လွင်ႈပိူၼ်ႈလွင်ႈၶဝ်ဢႃႈ ယဝ်ႉၵေႃႈ မၼ်းပဵၼ်လွင်ႈႁဝ်းဢႃႈ ဢတ်ႉတတၢင်းၼွၵ်ႈၼၼ်ႉ။ ၵမ်းၼႆႉ ႁဝ်းတေမႃးဝူၼ်ႉၸိုဝ်ႈ ဢေႃႈ မိူဝ်ႈလဵဝ်ၼႆႉ ၵဝ်မီးၵေႃႉ ၵဝ်မီးတူဝ်ၵေႃႉလဵဝ်ၵူၺ်း၊ ၽူဝ်ၵဝ်ၵေႃႈဢမ်ႇမီး၊ မေးၵဝ်ၵေႃႈဢမ်ႇမီး၊ လုၵ်ႈၵဝ်ၵေႃႈဢမ်ႇမီး၊ လၢၼ်ၵဝ်ၵေႃႈဢမ်ႇမီး၊ ႁိူၼ်းၵဝ်ၵေႃႈဢမ်ႇမီး၊ ဢုတ်ႉၸႃႇၶူဝ်းၶွင် ယတၼႃႇ လူတ်ႉၵႃး တင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်ၼႆႉၸိူဝ်းလွင်ႈ။ ပေႃးမႃးဝူၼ်ႉတူၺ်းလီလီၼႆ ၵိူတ်ႇမႃးၵေႃႈ မၼ်းဢမ်ႇပႃးမႃးလူး။ ပေႃးႁဝ်းမေႃၽႃႈဝၢင်းဢတ်ႉတတၢင်းၼွၵ်ႈလႆႈၼႆ ဢၼတ်ႉတၼႆႉ ငၢႆႈငၢႆႈၼႆႉ။ ပေႃးႁဝ်းမႃးၼင်ႈၼႆႉ ပေႃးမၼ်းဢမ်ႇမီးဢၼ်သင်မႃးယႃႉမႃးၵဝ်းႁဝ်းၼႆၵေႃႈ မၼ်းမႃးၶိုၼ်ႈၵမ်းလဵဝ်။ ပေႃးမၼ်းၶိုၼ်ႈၵမ်းလဵဝ်ၼႆႉ မၼ်းတေမီးဢတ်ႉတၵဝ်တူဝ်ၼႆႉၵမ်းၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ မၼ်းဢမ်ႇၸႂ်ႈပိူၼ်ႈ မၼ်းပဵၼ်ႁဝ်း။ ၵွပ်ႈပိူဝ်ႈသင်လႄႈ ႁူႉလႆႈၸိူင်ႉၼၼ်ၼႆႉ ပေႃးမၼ်းၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမိူၺ်ႈမႃးၼႆႉ မီးႁိူၼ်းၵေႃႈလိုမ်းႁိူၼ်း၊ မီးလူတ်ႉၵေႃႈလိုမ်းလူတ်ႉ၊ မီးၵႃးၵေႃႈလိုမ်းၵႃး၊ မီးမေးၵေႃႈလိုမ်းမေးဢဝ်ဢႃႈ၊ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈလိုမ်းမူတ်းဢႃႈ၊ ပဵၼ်ၶုၼ်ၵေႃႈလိုမ်းၶုၼ်ဢဝ်ဢႃႈ၊ မၼ်းဢမ်ႇတၼ်းဝူၼ်ႉပဵၼ်သင်ဢဝ်ဢႃႈ။ ပေႃးမၼ်းႁၼ်ၵဝ်မႃးၼႆႉ မၼ်းဢမ်ႇႁၼ်ပိူၼ်ႈဢႃႈ။ ၵွပ်ႈပိူဝ်ႈၼၼ် ပဝ်ႉမၢႆမၼ်းၼႆႉ မၼ်းလူဝ်ႇႁၼ်ဢၼ်ၼၼ်ႉၼႃႇသႄႈ။ ၸွင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵၼႆႉ ပဵၼ်ၵဝ်ဢႃႈ၊ တူဝ်ၵဝ်ၼႆႉ ႁၵ်ႉၼႃႇလိူဝ်ပိူၼ်ႈဢႃႈ။ လုမ်းလႃးပတ်းပူဝ် လုမ်းလႃးပၼ်မၼ်း သုၵ်ႈပၼ်မၼ်း သီပၼ်မၼ်း၊ ပေႃးမၼ်းၶၢဝ်ယွမ်ႉလမ် ပေႃးမၼ်းႁဵဝ်ႇ ႁဵတ်းႁႂ်ႈမၼ်း ပေႃးမၼ်းလီလူလီတူၺ်း ဢဝ်သင်ႁၢင်ႈၶိူင်ႈပၼ်မၼ်း ႁႂ်ႈပေႃးလီလူလီတူၺ်း ႁႂ်ႈမၼ်းပေႃးႁၢင်ႈလီႁၢင်ႈငၢမ်းၼႆႉ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ် ႁၵ်ႉၼႃႇလိူဝ်တူဝ်ၼႆႉ သမ်ႉပဵၼ်သင်ၼႆ ပဵၼ်ၸႂ်ဢႃႈ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃး ပေႃးႁဝ်းၽၢၼ်ႇၸဵပ်းဢဝ်ၼႆၵေႃႈ မၢင်ပွၵ်ႈၼႆႉ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်း။ ၵွပ်ႈပိူဝ်ႈၼၼ် တူဝ်ၼႆႉ ဢမ်ႇသေလၢႆ မၼ်းၶႂ်ႈပုတ်းၶႂ်ႈႁၵ်းၵေႃႈ တိူင်းမၼ်းၼႃႇ။ မိူဝ်ႈလဵဝ်ၼႆႉ ဢလူဝ်း တေတၢႆယဝ်ႉ ပေႃးၼင်ႈၸိူင်ႉၼႆၼႆၼႆႉ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းႁၵ်ႉၼႃႇလိူဝ်တူဝ်ၼႆႉ ပဵၼ်ၸႂ်။ ၵွပ်ႈပိူဝ်ႈ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ ပေႃးႁဝ်းၵႂႃႇၵူတ်ႇမႃး ပိူၼ်ႈတေလႆႈၽႃႇသႆႈဝႃႈ ပိူၼ်ႈတေလႆႈၽႃႇတပ်းဝႃႈ ပိူၼ်ႈတေလႆႈၽႃႇပွတ်ႇဝႃႈ ပိူၼ်ႈတေလႆႈတတ်းၶႃဝႃႈ ပိူၼ်ႈတေလႆႈတတ်းမိုဝ်းဝႃႈ ပေႃးဢမ်ႇတတ်းၼႆ မၼ်းတေတၢႆ။ ၼႆႉၵေႃႈ ၵႃႈလႆႈပွႆႇပိူၼ်ႈတတ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ ပႆႇၶႂ်ႈတၢႆတူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁၵ်ႉတူဝ်ၼႆႉ ဢမ်ႇတၢၼ်ႇႁၵ်ႉၸႂ်ဝႃႈ၊ ႁၵ်ႉၸႂ်ၼႆႉ သမ်ႉဢမ်ႇတၢၼ်ႇႁၵ်ႉၸဵပ်းဝႃႈ။ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ဢၼ်ၶဝ်ပဵၼ်လႄႇၽႅတ်ႉ ပဵၼ်ဢမၽိုတ်ႉဢမၽၢတ်ႉၸိူဝ်းၼၼ်ႉ ဝိၼ်ႇသၢႆႉၵေႃႈၸဵပ်း ဝိၼ်ႇၶႂႃၵေႃႈၸဵပ်း လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း လၢတ်ႈၵေႃႈဢမ်ႇလႆႈ ပဵၼ်မႃးၸိူင်ႉၼၼ်ယဝ်ႉၼႆႉ ၶႂ်ႈတၢႆဢႃႈ။ ပေႃးမီးယႃၶႂ်ႈၵိၼ် ႁႂ်ႈမၼ်းတၢႆပႅတ်ႈဢႃႈ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇ ၵူႈတီႈၵူႈၽၢႆႇၵူႈပၢႆးၼၼ်ႉလႄႈ တၢင်းတၢႆၼႆႉ ဢမ်ႇသေလၢႆ ၶႂ်ႈတၢႆဝႆးဝႆးဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းႁၵ်ႉၼႃႇလိူဝ်တူဝ်ၼႆႉ ပဵၼ်ၸႂ်၊ ဢၼ်မၼ်းႁၵ်ႉၼႃႇလိူဝ်ၸႂ် သမ်ႉပဵၼ်ၸဵပ်း၊ ဢၼ်မၼ်းႁၵ်ႉၼႃႇလိူဝ်ၸဵပ်း သမ်ႉပဵၼ်ၽဝမႂ်ႇဢႃႈ။ မၼ်းၶႂ်ႈၵိူတ်ႇၵႄႈ မၼ်းၶႂ်ႈၵိူတ်ႇပဵၼ်သင်ၵေႃႈယဝ်ႉ၊ ၶႂ်ႈပဵၼ်မူၵေႃႈတိူင်းမၼ်း၊ ၶႂ်ႈပဵၼ်ဝူဝ်းၵေႃႈတိူင်းမၼ်း၊ ၶႂ်ႈပဵၼ်ၵႂၢႆးၵေႃႈတိူင်းမၼ်းဢႃႈ။ ပေႃးဝႃႈမၼ်းတေပဵၼ် မၼ်းဢသၢၵ်ႈသၢႆၸႂ်မၼ်းတေဝၢင်းၵႂႃႇယဝ်ႉၼႆ ပိူၼ်ႈႁွင်ႉဝႃႈ ၵမ်ႇမၼိမိတ်ႈၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးမိူဝ်ႈလႂ် မၼ်းပႆႇႁၼ်ၵွၼ်ႈလိူတ်ႈဢၼ်ဝႃႈၼၼ်ႉ ပႆႇပဵၼ်ၵူၼ်းၶိုၼ်း။ ၵွပ်ႈပိူဝ်ႈမိူဝ်ႈမၼ်းၸဵပ်း မိူဝ်ႈမၼ်းမီးလွင်ႈတၢင်းၶၢၼ်ၸႂ် မိူဝ်ႈမၼ်းမီးလွင်ႈတၢင်းဝေႇတၼႃႇၼႆႉ ၸႂ်ႁဝ်းၼႆႉပဵၼ်တေႃးသ ၸႂ်ႁဝ်းပဵၼ်လေႃးၽ မေႃးႁ မႃႇၼ တိတ်ႉထိ။ ပေႃးတၢႆလူၺ်ႈလွင်ႈလေႃးၽ သမ်ႉၵႂႃႇပဵၼ်ပဵတ်ႉတ၊ တၢႆလူၺ်ႈလွင်ႈမေႃးႁၼႆႉ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇ၊ တၢႆလူၺ်ႈလွင်ႈမႃႇၼ သမ်ႉၵႂႃႇပဵၼ်ဢသုရၵၢႆ၊ တၢႆလူၺ်ႈလွင်ႈတေႃးသၼႆႉ သမ်ႉၵႂႃႇတူၵ်းၼရၢႆး။ ဢေႃႈ ၸႂ်လမ်ၸႂ်ၵမ်ႇ ပဵၼ်ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွၼ်ႉၸႂ်မႆႈ ၸႂ်လမ်ႁင်းၵေႃႉၼႆႉ ၸႂ်လမ်ႁင်းၵေႃႉၼႆႉ။ ဢေႃႈ လုၵ်ႈၵဝ်ၵေႃႈဢမ်ႇမႃးတူၺ်းၵဝ်၊ လၢၼ်ၵဝ်ၵေႃႈဢမ်ႇမႃးတူၺ်းၵဝ်၊ ပေႃႈၵဝ်ၵေႃႈဢမ်ႇမႃးတူၺ်းၵဝ်၊ မႄႈၵဝ်ၵေႃႈဢမ်ႇမႃးတူၺ်းၵဝ်၊ ၽူဝ်ၵဝ်ၵေႃႈဢမ်ႇမႃးတူၺ်းၵဝ်၊ မေးၵဝ်ၵေႃႈဢမ်ႇမႃးတူၺ်းၵဝ်၊ ၸႂ်လမ်ၵိူတ်ႇၶိုၼ်ႈမႃးယဝ်ႉၼႆ။ ဢၵုသူဝ်ႇဝႃႈၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးဢၵုသူဝ်ႇၵိူတ်ႇၶိုၼ်ႈမႃးယဝ်ႉၼႆၸိုင် ပေႃးတၢႆၼႃႇ တူၵ်းၼရၢႆးၵေႃႈ ယူႇလႆႈ မၼ်းလီၵူဝ်ၼႃႇ။ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆ ၵွပ်ႈပိူဝ်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆ မၼ်းတေႁႃဢပျတ်ႈပိူၼ်ႈဢႃႈ။ ပေႃးမၼ်းမေႃဝူၼ်ႉဝၢင်းပဵၼ်ဢၼတ်ႉတ မၼ်းပဵၼ်ဢတ်ႉတတဵမ်တဵမ်ဢႃႈ။ ပေႃးမၼ်းမေႃဝူၼ်ႉဝၢင်းပဵၼ်ဢၼတ်ႉတၵေႃႈ ဢၼတ်ႉတၼႆႉ မၼ်းၵွႆးၵွႆးႁၢႆၵႂႃႇ။ ၵေႃႈၼႆ ပေႃးႁဝ်းတၢႆလူၺ်ႈလွင်ႈလေႃးၽ ၸႂ်တိတ်း ၸႂ်ၸပ်း ၸႂ်ပဵၼ် မႆႈၸႂ်လွင်ႈလုၵ်ႈ မႆႈၸႂ်လွင်ႈလၢၼ် မႆႈၸႂ်လွင်ႈႁေႃႁိူၼ်းၸိူၼ်းတၢင်ႇႁဝ်း မႆႈၸႂ်လွင်ႈႁဵတ်းလွင်ႈသၢင်ႈၸိူဝ်းၼၼ်ႉ ဢေႃႈ ဢၼ်ၼႆႉၵေႃႈဢမ်ႇပႆႇယဝ်ႉ ဢၼ်ၼၼ်ႉၵေႃႈဢမ်ႇပႆႇယဝ်ႉ လုၵ်ႈၵဝ်ၵေႃႈဢမ်ႇပေႉတူဝ် လၢၼ်ၵဝ်ၵေႃႈဢမ်ႇပေႉတူဝ် ပေႉမႆႈၸႂ်တၢင်ႇၶဝ်ၼေႃႈ ၼႆ။ ပေႃးပဵၼ်ၼၼ်မႃးၼႆ ပေႃးႁဝ်းတၢႆၼႆ ၵႂႃႇပဵၼ်ပဵၵ်ႉတႃႇၼၼ်ႉၼႃႇ။ ပဵၵ်ႉတႃႇ မၼ်းမီးလၢႆမဵဝ်းလူး။ တႃႇပဵၼ်ၼႆ ၵႂႃႇပႂ်ႉၸိူင်ႉၼၼ်ၵေႃႈမီးၼၼ်ႉၼႃႇ။ ၵေႃႈၼႆ ပေႃးတၢႆလူၺ်ႈလွင်ႈမေႃးႁ ဢမ်ႇႁူႉ မိူၼ်လိင်းဢႃႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢမ်ႇႁူႉဝႃႈ တြႃးပဵၼ်ႁိုဝ် လႆႈႁဵတ်းၵၢၼ်လီၵုသူဝ်ႇဝႆႉၸိူင်ႉႁိုဝ်ၵေႃႈ လိုမ်းပႅတ်ႈသဵင်ႈသဵင်ႈဢႃႈ။ ပေႃးတၢႆမႃးၼႆ ၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ၵေႃႈၼႆ ပေႃးတၢႆလူၺ်ႈလွင်ႈမႃႇၼၼႆ ဢေႃႈ ၵၢၼ်တၢင်းလီၵေႃႈ ၵဝ်လႆႈႁဵတ်းယူႇ ၵဝ်လႆႈလူႇလႆႈတၢၼ်းယူႇ ၵဝ်လႆႈၵမ်သိၼ်ၵမ်ထမ်းယူႇ လႆႈဝႃႈ ပေႃးမၼ်းတၢႆမႃးၵေႃႈ ဢမ်ႇတူၵ်းတီႈၸႃႉၼင်ႇၵဝ်ႇၵႃႈ။ ပေႃးမၼ်းမီးၸိူင်ႉၼၼ်ၼႆ ၵွပ်ႈပိူဝ်ႈလွင်ႈတၢင်းလီလႄႈ လွင်ႈတၢင်းဢၼ်ဢမ်ႇလီၼၼ်ႉ သမ်ႉႁဵတ်းလေႃးလႄးသုၼ်ႇသၢၼ်ၵၼ်ၼႃႇ။ ပေႃးႁဵတ်းလေႃးလႄးသုၼ်ႇသၢၼ်ၵၼ်ယဝ်ႉၼႆ ပေႃးတၢႆၵေႃႈ ပဵၼ်ဢသုရၵၢႆႇ ပဵၼ်ၽူၼ်။ ပေႃးမိူၼ်ႁဝ်းမႃးၵမ်သိၼ်ၵၢင်ၶိုၼ်းၼႆႉ မၼ်းမီးလူးၼေႃႈ။ ပေႃးႁဝ်းမႃးယွၼ်းသိၼ်ၵၢင်ၶမ်ႈ ပေႃးဝႃႈတိုၼ်ႇၸဝ်ႉမႃးၼႆ ႁဝ်းသမ်ႉၵႂႃႇႁႃတၢင်းၵႃႉတၢင်းၶၢႆ ၵႂႃႇႁႅမ်ဝူဝ်းႁႅမ်ၵႂၢႆး ႁႅမ်ပႅတ်ႉႁႅမ်ၵႆႇ ၸိူဝ်းၼၼ်ႉၼႆႉ မၼ်းၵေႃႈၸၢင်ႈမီးၼႃႇ။ ပေႃးပဵၼ်ၼၼ် ပေႃးမၼ်းတၢႆၵႂႃႇယဝ်ႉၼႆၸိုင် ပေႃးၵၢင်ၶိုၼ်းၼႆႉ မၼ်းပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ ပေႃးထိုင်မိူင်းလႅင်းမႃးၼႆ ၵေႃႈသမ်ႉၵႂႃႇပဵၼ်ပဵၵ်ႉတႃႇ ၵႂႃႇတူၵ်းၼရၢႆးၸိူဝ်းၼႆႉ ပေႃးတၢႆလူၺ်ႈလွင်ႈမႃႇၼ။ ၵေႃႈၼႆ ပေႃးတၢႆ ၸွင်ႇဝႃႈလွင်ႈတၢင်းတၢႆမႃးၼႆႉ ပေႃးဢမ်ႇမေႃတၢႆၵေႃႈ သမ်ႉလူင်းတၢင်းတၢႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမႃးႁဵတ်းၵၢၼ်တြႃးယဝ်ႉၼႆၸိုင် မၼ်းၶႂ်ႈပဵၼ်ႁိုဝ် မီးႁိုဝ် မႃးႁိုဝ်ၵေႃႈယဝ်ႉ ႁဝ်းယႃႇပေၵႂႃႇၸႂ်တိတ်းသင်လႃးလႃး၊ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်လႃးလႃး။ ဢၼ်ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ မၼ်းဢမ်ႇထူႉလႃႉ မၼ်းဢမ်ႇမီးဢၵျူဝ်းသင်တႄႉ။ မီးၼမ်ၵေႃႈ တုၵ်ႉၶၼမ်လွင်ႈလွင်ႈဝၢႆးလၢႆးၵူၺ်း။ ႁဝ်းၵိူတ်ႇမႃးၵေႃႈ ၵိၼ်ယဝ်ႉၵေႃႈ လူဝ်ႇၼွၼ်းၵူၺ်းၼင်ႇၵဝ်ႇ။ ဢၼ်ပျေႃႇဢၼ်မူၼ်ႈတႄႉတႄႉၼႆႉ မီးမိူဝ်ႈၵိၼ်ၼႆႉ မိူဝ်ႈၼွၼ်းၵူၺ်းၼင်ႇၵဝ်ႇ။ လိူဝ်သေၼၼ်ႉၼႆႉ တုၵ်ႉၶဢဝ်တိၵ်းတိၵ်း မိူဝ်ႈၵႂႃႇမိူဝ်ႈပႆ မိူဝ်ႈၵူႈၸိူဝ်ႉၵူႈလွင်ႈ ၵူႈသမ်ႇၶႅၼ်းပိူင်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလူဝ်ႇမေႃတူၺ်းၶိင်ႇတူၺ်းၶၢဝ်းတူၺ်းယၢမ်း။ ၵွပ်ႈပိူဝ်ႈဢသၢၵ်ႈႁဝ်းၼႆႉ မၼ်းပဵၼ်ၶၢဝ်းယၢမ်း ထုၵ်ႇတီႈႁဵတ်းၵၢၼ်တြႃး ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈမၼ်းယဝ်ႉဢႃႈ။ ၸွင်ႇဝႃႈ ဢၼ်ႁဝ်းလႆႈမႃးပဵၼ်ယူႇ ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၵျွင်းဝၼ်းတၢင်းၼႃႈ ၼင်ႇႁိုဝ်လႄႈ ၽွၼ်းဢၵျူဝ်းတၢင်းၼႃႈၼႆႉ မၼ်းတေၵတ်းယဵၼ်သၢမ်းသၢၼ်ယူႇၼႆ ထႅင်ႈၼိုင်ႈၵေႃႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆၵေႃႈ ၶိုၼ်ႈၸိုဝ်ႈဝႃႈ မႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ဢရိယႃႇ၊ ၼင်ႇႁိုဝ်လႄႈ ႁဝ်းပေႃးတေၽိုၵ်းတႃႇတေပဵၼ်ဢရိယႃႇ၊ သဵၼ်ႈတၢင်းဢရိယႃႇၼႆႉ ႁဝ်းလူဝ်ႇႁူႉၸၵ်းဢႃႈ။ ပေႃးႁဝ်းဢမ်ႇႁူႉၸၵ်းလႃးလႃးၼႆ ႁဝ်းႁဵတ်းယူႇ ဢမ်ႇႁူႉ ဢမ်ႇႁူႉသမ်ႉႁဵတ်းၵေႃႈ ပွင်ႇဝႃႈ ပဵၼ်ဢဝိၸ်ႉၸႃႇ၊ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ၊ မၼ်းၽိတ်းယူႇတီႈတီႈၼၼ်ႈၼႃႇ။ ဢၼ်ႁဝ်းႁူႉ ႁဝ်းၵေႃႈလူဝ်ႇႁဵတ်း၊ ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇႁူႉ။ ပေႃးႁဝ်းဢမ်ႇႁူႉလႄႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ၽိတ်းၵႂႃႇတိၵ်းတိၵ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၸဝ်ႈသင်ႇၶႃႇ ရႁၢၼ်း ယေႃးၵီႇ ယိင်းၸၢႆးႁဝ်းၶဝ် လႆႈမႃးႁူမ်ႈၶဝ်ႈၼႂ်းပၢင်သၢင်ႈတိုၵ်းၵမ်ႇပရႃး ပွၵ်ႈၵမ်းထူၼ်ႈ 16 ၼႆႉၼႆၵေႃႈ ဢၼ်ၼႆႉၵေႃႈ ၸဝ်ႈႁဝ်းလႆႈပၼ်ဢေႃးဝႃႇတ ပၼ်ဝႃႇပၼ်ႁႅင်း ၼင်ႇႁိုဝ်လႄႈ ႁဝ်းပေႃးတေလႆႈၶတ်းၸႂ် မေႃဝႆႉဝၢင်းတူဝ်ဝၢင်းၸႂ်ၵႂႃႇ ဝၼ်းတႃႇမိူဝ်းၼႃႈ ၼႂ်းၶၢဝ်းတၢင်း 15 11 ဝၼ်းၼႆႉၼႆၵေႃႈ ပေႃးႁဝ်းႁတ်းႁတ်းတႄႉတႄႉၵေႃႈ မၼ်းၵေႃႈလႆႈဝႆးယူႇၼင်ႇၵဝ်ႇ။ ဢၼ်ႁဝ်းမီးလွင်ႈတၢင်းယိူင်းဢၢၼ်းၼၼ်ႉၼႆၵေႃႈ ယႃႇပေပွႆႇၽႃႈဝၢင်းပႅတ်ႈ ယႃႇပေၵၢၼ်ႉ ႁင်းၽႂ်ႁင်းမၼ်း ႁႂ်ႈလႆႈၶတ်းၸႂ်ၵႂႃႇ ႁင်းၽႂ်ႁင်းမၼ်း ႁဵတ်းၵႂႃႇမၢၼ်ႇမၢၼ်ႇ။ ၼႂ်းၶၢဝ်းတၢင်း ပေႃးႁဝ်းၶႂ်ႈလႆႈတႄႉတႄႉၼႆၸိုင် 3 ဝၼ်းၼႆႉ ႁဵတ်းမၢၼ်ႇမၢၼ်ႇ ဢွၼ်တၢင်း ဝၼ်းလႂ် 4 ၶိင်ႇ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဵတ်းမၢၼ်ႇမၢၼ်ႇ။ ပေႃးႁဝ်းၶႂ်ႈၶိုၼ်ႈၼႆၵေႃႈ ၶိုၼ်ႈဝၼ်းထူၼ်ႈ 4 ထူၼ်ႈ 5 ထူၼ်ႈ 6။ ပိူၼ်ႈႁဵတ်းဝၼ်းလႂ် 8 ၸူဝ်ႈမူင်းၼႆၵေႃႈ ပေႃးႁဝ်းၶႂ်ႈၶိုၼ်ႈၵေႃႈ ၶိုၼ်ႈမိူဝ်ႈၵၢင်ဝၼ်းႁႃႉ ၶိုၼ်ႈမိူဝ်ႈၵၢင်ၶမ်ႈႁႃႉ တေဢဝ် 10 ၸူဝ်ႈမူင်းၼႆ 3 ဝၼ်း၊ တေဢဝ် 12 ၸူဝ်ႈမူင်းၼႆ 3 ဝၼ်းၼႆၵေႃႈလႆႈ။ ပေႃးပဵၼ်ၼၼ် ပေႃးၶႂ်ႈလႆႈၵေႃႈ ထူပ်းၵမ်းလဵဝ်ဢႃႈ၊ ဢမ်ႇလူဝ်ႇပႂ်ႉပီၼႃႈ ဢမ်ႇလူဝ်ႇပႂ်ႉၸၢတ်ႈၼႃႈ တိုၼ်းတေလႆႈၸၢတ်ႈၼႆႉၵမ်းလဵဝ်ဢႃႈ။ ဝၼ်းၼႃႈ လိူၼ်ၼႃႈၼႆႉ တိုၼ်းတေလႆႈမၢၼ်ႇ၊ လိူၼ်ၼႃႈၵေႃႈ ဢမ်ႇတၼ်းထိုင်ယဝ်ႉၼႃႇၼေႃႈ၊ ဝၼ်းၼႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇဢႃႈ။ ပေႃးႁဝ်းႁတ်းတႄႉၵေႃႈ ထိုင်တႄႉၼင်ႇၵဝ်ႇ။ ပေႃးႁဝ်းပွႆႇၽႃႈဝၢင်းလႆႈ ဢၼတ်ႉတ ဢတ်ႉတတၢင်းၼွၵ်ႈယဝ်ႉၼႆၸိုင် မၼ်းလူဝ်ႇတေႃႇသူႈဢတ်ႉတတၢင်းၼႂ်းၵၼ်။ မၼ်းယၢပ်ႇသင်သေဢိတ်းဢႃႈ။ ပေႃးႁဝ်းပေႉၸႂ် ႁဝ်းဢမ်ႇမီးၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ယဝ်ႉၼႆ မၼ်းမႃးတီႈတူဝ်ၵဝ် ၸုၼ်ႉၵႃႈတူဝ်ၵဝ်ဢႃႈ ပဵၼ်ၵေႃႉႁတ်းႁၢၼ်ဝႃႈ ပဵၼ်ဢႃႇသႃႇၼီႇၵေႃႉၼိုင်ႈဝႃႈ။ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ မၼ်ႈၸႂ်ႁင်းၽႂ်ႁင်းမၼ်း ဝႃႈပဵၼ်ၽူႈယိင်းၽူႈၸၢႆး။ ၽူႈယိင်းၽူႈၸၢႆးၼႆႉ မၼ်းပဵၼ်ပီးငႅပ်ႈဝႆႉၼင်ႇၵဝ်ႇ တီႈတႄႉ ၸႂ်မၼ်းမိူၼ်ၵၼ်သဵင်ႈသဵင်ႈ၊ မီးၸႂ်ႁၵ်ႉတူဝ်ၵူဝ်တၢႆမိူၼ်ၵၼ်သဵင်ႈသဵင်ႈ။ ယႃႇပေၵႂႃႇထၢင်ႇယႂ်ႇ မုၼ်ၸဝ်ႈၼႆႉမၼ်း ပဵၼ်မုၼ်ၸဝ်ႈၼႆႉ မၼ်းၼင်ႈလႆႈႁိုင်ယဝ်ႉ မၼ်းဢူတ်းၸဵပ်းလႆႈၼမ်ယဝ်ႉ ယႃႇပေၵႂႃႇထၢင်ႇယႂ်ႇ။ မုၼ်ၸဝ်ႈၵေႃႈ မီးၸဵပ်းမိူၼ်ၵၼ်ဢႃႈ မီးတုၵ်ႉၶမိူၼ်ၵၼ်ဢႃႈ။ မၼ်းပိူင်ႈၵၼ်။ ပေႃးတေဝႃႈ လွင်ႈတၢင်းယိူဝ်ႈၼႆႉ ဢမ်ႇပႆႇၶိုတ်းမႄႈယိင်းၵွၼ်ႇဢႃႈ။ ပေႃးတေဝႃႈ ၵူၼ်းၸၢႆးၼႆႉ ၵွပ်ႈပိူဝ်ႈမႄႈယိင်းၼႆႉ ၽူႈယိင်းယေႃးၵီႇၶဝ်ၼႆႉ ယၢမ်ႈမီးလုၵ်ႈမီးလၢင်းမႃး ယၢမ်ႈဢုမ်ႈလုၵ်ႈဢုမ်ႈလၢင်းမႃးၼႆႉ တုၵ်ႉၶလိူဝ်ၵူၼ်းၸၢႆး။ ၵူၺ်းၵႃႈ လၢႆးတႃႇတေပွႆႇၽႃႈဝၢင်းလႆႈ လွင်ႈတၢင်းၽူႈၸၢႆးဢၼ်ဝႃႈၼၼ်ႉ ပေႃးဢမ်ႇမီးမႃႇၼၼႆ မၼ်းၶဝ်ႈတြႃးဝႆး။ ႁဝ်းလူဝ်ႇမေႃယွမ်း ၽူႈယိင်းတင်းမူတ်းတင်းသဵင်ႈၼႆႉ ဝႆႉၸႂ်မိူၼ်ၼင်ႇမႄႈႁဝ်းၵေႃႉၼိုင်ႈ။ ယႃႇပေၵႂႃႇထၢင်ႇလဵၵ်ႉဝႃႈ ၽူႈယိင်းၼႆႉ ၵဝ်ပဵၼ်ၽူႈၸၢႆး ၵဝ်ပဵၼ်မုၼ်ၸဝ်ႈၼႆႉ ဢႃႇၼႃႇၵဝ်ယႂ်ႇလိူဝ်ၽူႈယိင်းၼႃႇ၊ ယႃႇပေၵႂႃႇထၢင်ႇလဵၵ်ႉၽူႈယိင်း။ တေလႆႈဝႆႉၸႂ်မိူၼ်ဝႃႈ ၽူႈယိင်းၼႆႉ လဵၵ်ႉလဵၵ်ႉယႂ်ႇယႂ်ႇၵေႃႈယဝ်ႉ ပဵၼ်မႄႈၵဝ်ၵေႃႉၼိုင်ႈ၊ ဝႆႉၸႂ်မိူၼ်ၼင်ႇမႄႈၵဝ်ၵေႃႉၼိုင်ႈ၊ တေဢမ်ႇလႆႈမီးမႃႇၼတူဝ်ၼႆႉ။ ႁဝ်းဢမ်ႇဝႃႈဢွၵ်ႇၼႃႈဢွၵ်ႇတႃသေတႃႉၼႆၵေႃႈ ၼႂ်းၸႂ်လိုၵ်ႉလိုၵ်ႉႁဝ်းၼႆႉ တေလႆႈမီးဝႆႉ။ ႁဝ်းယႃႇပေၵႂႃႇထၢင်ႇလဵၵ်ႉပိူၼ်ႈ၊ ဝူၼ်ႉၵေႃႈဢမ်ႇလီဝူၼ်ႉ၊ လၢတ်ႈၵေႃႈဢမ်ႇလီလၢတ်ႈ၊ ႁဵတ်းၵေႃႈဢမ်ႇလီႁဵတ်း။ ဢၼ်ၼႆႉ တႃႇတေတေႃႇသူႈ ၵွပ်ႈပိူဝ်ႈ ဢၵျၢင်ႉၶွင်ၵူၼ်းၸၢႆးၼႆႉ မႃႇၼမၼ်းယႂ်ႇ၊ မၼ်းဢမ်ႇၼပ်ႉတူဝ်ထွမ်ႇၽႂ်ငၢႆႈငၢႆႈ၊ ဢမ်ႇၼပ်ႉတူဝ်ယုမ်ႇငၢႆႈငၢႆႈ။ ပေႃးႁဝ်းတႃႇတေၵွၵ်းဢွၵ်ႇမႃႇၼၵူၼ်းၸၢႆးၼႆႉ တေလႆႈႁဵတ်းၸိူင်ႉၼႆ။ ၵူၼ်းၸၢႆးတင်းမူတ်းတင်းသဵင်ႈၼႆႉ ဢမ်ႇဝႃႈလဵၵ်ႉလိူဝ်ၵဝ်ၵေႃႈယဝ်ႉ ၼုမ်ႇလိူဝ်ၵဝ်ၵေႃႈယဝ်ႉ မိူၼ်ပေႃႈၵဝ်ၵေႃႉၼိုင်ႈ ဝႆႉၸႂ်ၸိူင်ႉၼႆ။ ႁဝ်းတေလႆႈမီး ယႃႇပေမီးမႃႇၼ၊ ႁႂ်ႈႁဝ်းလႆႈယူတ်းယွၼ်ႇမႃႇၼ ၵွပ်ႈပိူဝ်ႈပေႃႈလဵင်ႉ ဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽၼႆႉၼႃႇ။ ၵူၺ်းၵႃႈ ၽူႈယိင်းၼႆႉၼႆႉ သမ်ႉတေလႆႈဝၢင်းသိုဝ်ႈလႃႈ။ ဢၼ်ၵႂၢမ်းၶႂ်ႈယၢၵ်ႇၶႂ်ႈလႆႈ ၶႂ်ႈပဵၼ်ၶႂ်ႈမီး ၶႂ်ႈလႆႈဢၼ်ၼၼ်ႉ ၶႂ်ႈလႆႈဢၼ်ၼၼ်ႉၼႆႉၵေႃႈ ဝၢင်းပႅတ်ႈသဵင်ႈသဵင်ႈ။ မီးသင် ယႃႇပေၶႂ်ႈလႆႈသင် ဢီႈၸိူဝ်ႉဢီႈလွင်ႈဢီႈမဵဝ်းဢႃႈ။ ယႃႇပေသေလၢႆသင် ဢီႈၸိူဝ်ႉဢီႈလွင်ႈဢီႈမဵဝ်းဢႃႈ။ ဢၼ်ၼႆႉၵေႃႈ မၼ်းၵေႃႈၸၢင်ႈၶဝ်ႈထိုင် ၵွပ်ႈပိူဝ်ႈလွင်ႈတၢင်းယွၼ်ႉ လွင်ႈတၢင်းဢူတ်းတၢင်းၵၼ်ႈၼႆႉ မၼ်းၼမ်ဢႃႈ ၽူႈယိင်းၼႆႉ။ ၵူၺ်းၵႃႈ မၢင်ပွၵ်ႈၼႆႉ ဢၼ်မၼ်းမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၵွပ်ႈပိူဝ်ႈဢၼ်ၼႆႉၵေႃႈလီဝူၼ်ႉ ဢၼ်ၼၼ်ႉၵေႃႈလီဝူၼ်ႉ ဢၼ်ၼႆႉၵေႃႈလီမႆႈၸႂ် ဢၼ်ၼၼ်ႉၵေႃႈလီမႆႈၸႂ်။ ၵွပ်ႈပိူဝ်ႈၽူႈယိင်းၼႆႉ ပဵၼ်ၵူၼ်းႁေႃၵူၼ်းႁိူၼ်း ဢၼ်လႂ်ၵေႃႈလီသိုဝ်ႉလီၸၢႆႇၼႃႇၼေႃႈ။ မၼ်းပဵၼ်မႃးတင်ႈတႄႇမိူဝ်ႈႁဝ်းပဵၼ်သၢဝ် တင်ႈတႄႇမိူဝ်ႈႁဝ်းတႄႇၼႃႈႁေႃတေႃႇႁိူၼ်းမႃးလူး။ ဢၼ်လႂ်ၵေႃႈသမ်ႉလီသိုဝ်ႉ ဢၼ်လႂ်ၵေႃႈသမ်ႉလီၸၢႆႇ ဢၼ်လႂ်မၼ်းၶၢတ်ႇၵႂႃႇ ဢၼ်လႂ်မၼ်းယွမ်းၵႂႃႇၼႆၵေႃႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းၸိူင်ႉၼၼ်ၼၼ်ႉလႄႈ ၵွပ်ႈပိူဝ်ႈၼၼ်ၼႃႇ တႃႇတေပွႆႇၽႃႈဝၢင်းလႆႈ လွင်ႈတၢင်းဢၼ်သုၵ်ႉယုင်ႈၼၼ်ႉၼႆၵေႃႈ လွင်ႈတၢင်းဢၼ်ယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႃႇ မၼ်းဢတ်ႉတတၢင်းၼွၵ်ႈၼႆႉ ဢတ်ႉတတၢင်းၼွၵ်ႈၼႆႉ မၼ်းၼမ်ဢႃႈ။ ဢူဝ်ႈ ၽူႈယိင်းဢႃႈ ၽူႈၸၢႆးၼႆႉသမ်ႉ ဢတ်ႉတတၢင်းၼႂ်းသမ်ႉၼမ်ဢႃႈ မၼ်းပိူင်ႈၵၼ်ၸိူင်ႉၼႆ။ ပေႃးႁဝ်းမေႃဝၢင်းလႆႈၼႆၵေႃႈ လွၵ်းလၢႆးတႃႇတေၶဝ်ႈၼႆႉ မၼ်းငၢႆႈၼႃႇ မၼ်းယၢပ်ႇသေဢိတ်း။ ပေႃးဝႃႈတႄႉတႄႉၵေႃႈ ဢတ်ႉတၼွၵ်ႈၼၼ်ႉၼႃႇ မၼ်းလီၵူဝ်ၼႃႇ။ ပေႃးႁဝ်းမႃးၼင်ႈၼႆႉ မၼ်းၵႆႉယႃႉၵႆႉၵဝ်းႁဝ်း၊ ပေႃးပဵၼ်ၼၼ်မႃးၼႆႉ ၸဵပ်းမၼ်းၵေႃႈ ပေႃးမၼ်းမႃးယဝ်ႉၼႆႉ ပေႃးမၼ်းၵိုင်ႉၵၢင်ႉၵေႃႇၵိူတ်ႇၶိုၼ်ႈပဵၼ်မႃး ႁဝ်းၶႂ်ႈၼိုင်တိၵ်းတိၵ်း ၶႂ်ႈၽိုၼ်ႉတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဝၢင်းၼႆႉ ဢတ်ႉတတၢင်းၼွၵ်ႈၼႆႉ ပေႃးမၼ်းၸဵပ်းမႃးတီႈတူဝ် ႁဝ်းလူဝ်ႇလႆႈႁတ်းၸုၼ်ႉၼႃႇ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူး၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ပေႃးႁဝ်းမေႃဝၢင်း မေႃၸုၼ်ႉ မေႃၸိူင်ႉၼႆယဝ်ႉၼႆ ပေႃးဝႃႈမၼ်းၶႂ်ႈလူႉမႃးၼႆ ၵမ်းလဵဝ်ၵေႃႈ ဢမ်ႇတၼ်းႁူႉတူဝ်၊ မၼ်းၵႂႃႇလၢႆးလဵဝ်ၵမ်းလဵဝ်။ ပေႃးႁဝ်းတိတ်းတိတ်းၸပ်းၸပ်းၵပ်းၵပ်း ၸိူင်ႉၼႆၵေႃႈ မၼ်းမီးယူႇ မၢင်ပွၵ်ႈၼႆႉ မၼ်းၵႆႉလူႉ လူႉဢီႈဢီႈဢွတ်းဢွတ်း ၸိူင်ႉၼႆ မၼ်းလူႉတႄႉ မၼ်းႁၢႆတႄႉ မၼ်းသမ်ႉတေလႆႈႁဵတ်းၵၢၼ်မၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးႁဝ်းဝၢင်းလႆႈဝႆးဝႆးငၢႆႈငၢႆႈဢႃႈ ဝူၼ်ႉဝႃႈ ၼႂ်းလူၵ်ႈလေႃးၵလူင်ၼႆႉ မၼ်းဢမ်ႇမီးၽႂ်ဢႃႈ ဝူၼ်ႉၸိူင်ႉၼႆလႄႈ ၶိုဝ်းမၼ်းပဵၼ်သုၼ်သဵင်ႈသဵင်ႈဢႃႈ။ ႁဝ်းတေလႆႈဝူၼ်ႉၸိူင်ႉၼႆ။ ပေႃးဝူၼ်ႉၸိူင်ႉၼႆယဝ်ႉၼႆတႄႉ မၼ်းဢမ်ႇမီးသင်မႃးယႃႉၵဝ်းႁဝ်းၼႃႇ။ ပေႃးမၼ်းပဵၼ်သုၼ်သဵင်ႈသဵင်ႈ ႁဝ်းၵေႃႈ ဝႆႉၸႂ်ဝႃႈ ဢမ်ႇမီးၽႂ်ႁဵတ်းဢၼ်ၼႃႇ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢီႈသင် ဢီႈၸိူဝ်ႉဢီႈလွင်ႈဢီႈမဵဝ်းဢႃႈ။ ပေႃးပဵၼ်ၼၼ်မႃးၼႆၼႆႉ ဢတ်ႉတၼႆႉၼႆႉ မၼ်းမႃးဝႆးၼႃႇ။ ႁဝ်းယွမ်း ႁဝ်းတေလႆႈယွမ်း၊ ယွမ်း ႁဝ်းတေလႆႈယွမ်း ထႅင်ႈၼင်ႇၵဝ်ႇ။ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဢႃႈ။ ဢၼ်ၼႆႉၵေႃႈ ၽူႈယိင်းၵေႃႈ သမ်ႉတေလႆႈဝူၼ်ႉၼင်ႇၵဝ်ႇ။ ၽူႈၸၢႆးတင်းမူတ်းတင်းသဵင်ႈၼႆႉ ပဵၼ်လဵၵ်ႉၵေႃႈယဝ်ႉ ၼုမ်ႇၵေႃႈယဝ်ႉ ထဝ်ႈၵေႃႈယဝ်ႉ ဝႆႉၸႂ်မိူၼ်ၼင်ႇပေႃႈႁဝ်းၵေႃႉၼိုင်ႈ။ ၽူႈယိင်းတင်းမူတ်းတင်းသဵင်ႈ တႆးၵေႃႉလႄႈသင် ၼွင်ႉႁဝ်းလႄႈသင် ပီႈၼၢင်းႁဝ်းလႄႈသင် လုၵ်ႈလၢင်းႁဝ်းလႄႈသင် လၢၼ်ႁဝ်းလႄႈသင် ၵူႈၸိူဝ်ႉၵူႈလွင်ႈၼၼ်ႉ ဝႆႉၸႂ်မိူၼ်ၼင်ႇမႄႈႁဝ်းၵေႃႉၼိုင်ႈ။ ႁဝ်းတေၵႂႃႇထၢင်ႇၽိတ်းဝူၼ်ႉၽိတ်း ႁဝ်းတေၵႂႃႇ ပိူၼ်ႈႁဵတ်းႁၢႆႉ ႁဵတ်းဢမ်ႇလီ ႁဵတ်းဢမ်ႇငၢမ်းပၼ်ႁဝ်းသေတႃႉၼႆၵေႃႈ ႁဝ်းလူဝ်ႇမီးၸႂ်မဵတ်ႉတႃႇပၼ်ၶဝ်တိၵ်းတိၵ်း။ ၵုသူဝ်ႇတၢင်းလီ တီႈႁဝ်းလႆႈႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁႂ်ႈလႆႈႁပ်ႉသေၵမ်းၼႃႈၼႆႉ ဢဝ်ၼႆႉပၼ်ၶဝ်တိၵ်းတိၵ်းၵူၺ်း။ မၼ်းဢမ်ႇမီးသင်ၼမ် လၢႆးမၼ်းၵေႃႈ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၸိုၼ်ႈၸႂ် ၸိတ်ႉၸႂ်ႁဝ်းၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်မႃး။ ပေႃးမၼ်းၸိုၼ်ႈပွတ်ႇၶၢဝ်သႂ်မႃးၼႆ ပိူၼ်ႈဝႃႈႁင်ၼႃႇ သိၼ်ၼႆႉ မၼ်းႁဵတ်းႁႂ်ႈႁဝ်းတူဝ် ပိူၼ်ႈႁွင်ႉဝႃႈ ႁဵတ်းႁႂ်ႈတူဝ်သႂ်ၸႂ်သႂ်ဝႃႈ သိၼ်ၼႆႉ။ ၵေႃႈၼႆ ပေႃးမၼ်းတူဝ်သႂ်ၸႂ်သႂ်ယဝ်ႉၼႆ ၼႂ်းသမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်သႂ်ၼိမ်ဝႃႈ။ ၼမ်ႉၵေႃႈသႂ် ၸႂ်ၵေႃႈၼိမ်။ ဝိပသ်သၼႃႇသမ်ႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ မိူၼ်ၼင်ႇပႃမၼ်းမီးလၢႆတူဝ် ၼႂ်းၼမ်ႉၼၼ်ႉ မၼ်းႁၼ်သဵင်ႈသဵင်ႈ။ ပေႃးမၼ်းႁၼ်သဵင်ႈသဵင်ႈယဝ်ႉၼႆ တႃႇတေပွႆႇၽႃႈဝၢင်းပႅတ်ႈၼႆႉ ငၢႆႈငၢႆႈ။ ၵေႃႈႁဵတ်းၵႂႃႇၸိူင်ႉၼႆဢႃႈၼေႃႈ။ ဝႃႈတႄႉဝႃႈငၢႆႈဢႃႈၼႃႇ ၵူၺ်းၵႃႈ ၽိုၵ်းႁႂ်ႈမၼ်းလႆႈဢႃႈၼေႃႈ။ ၸိူဝ်းၵေႃႈ မၼ်းၵေႃႈဢမ်ႇယၢပ်ႇ ၵွပ်ႈပိူဝ်ႈႁဝ်းၽၢၼ်ႇပူၼ်ႉမႃးလွင်ႈတၢင်းၼႆႉလႄႈ ၵေႃႈမႃးဢဝ်ၶႆႈၼႄၵၼ်ၼႃႇ။ ပေႃးမၼ်းၶႂ်ႈလႆႈၶႂ်ႈပဵၼ်မႃးလႄႈ ပေႃးႁဝ်းဝၢင်းငၢႆႈၼႆၵေႃႈ မၼ်းၵေႃႈထိုင်ငၢႆႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇဝၢင်းဢၼ်သုၵ်ႉယုင်ႈ။ ၵွပ်ႈပိူဝ်ႈၼၼ် ႁဝ်းၸင်ႇလႆႈမႃးဢွၼ်ၵၼ်ၵမ်သိၼ်ၼႃႇ ယဝ်ႉၵေႃႈဢွၼ်ၵၼ်မႃးၼင်ႈႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ ၼင်ႇႁိုဝ်ႁဝ်းပေႃးတေၵႂႃႇၸွမ်းၵၼ်။ ဢၼ်ၼႆႉၵေႃႈ ဢမ်ႇပွႆႇႁႂ်ႈႁဝ်းၼင်ႈႁင်းၵူၺ်းလူး။ ၵူၼ်းႁေႃႈမၼ်းၵေႃႈမီးဢႃႈ၊ ၵူၼ်းဢၼ်ၼင်ႈၸွမ်းႁဝ်းၵေႃႈမီးဢႃႈ၊ ပိူၼ်ႈၵိုတ်းၵေႃႈႁဝ်းၵိုတ်းဢႃႈ၊ ပိူၼ်ႈၵႂႃႇၵေႃႈႁဝ်းၵႂႃႇ၊ ပိူၼ်ႈလိုဝ်ႈၵေႃႈႁဝ်းဢမ်ႇလိုဝ်ႈဢႃႈ။ ၵေႃႈဝႆႉၸႂ်တီႈၼႆႈလႄႈ ၵႂႃႇၸွမ်းသဵၼ်ႈတၢင်း မိူၼ်ၼင်ႇႁဝ်းၽၢႆးႁိူဝ်း ၶဝ်ႈၼမ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈမႃးပိုတ်ႇပၢင်တႃး ၵျၢင်ႉၵမ်တြႃး ၼႂ်းၶၢဝ်းတၢင်းဝႃႇ 3 လိူၼ် ပွၵ်ႈၵမ်းထူၼ်ႈ 16 ၼႆႉၵေႃႈပဵၼ် တွၼ်ႈၵမ်းလိုၼ်းသုတ်း ၼႂ်းဝႃႇၼႆႉၼႆႉၵေႃႈ ဢၼ်ႁဝ်းလႆႈဢွၼ်ၵၼ်မႃး ၵူႈတီႈၵူႈၽၢႆႇၵူႈပၢႆး လွင်ႈဢၼ်ၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ၶိုဝ်းလႆႈမိူၼ်ဢူၵ်းမိူၼ်ၸႂ် ၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူင် လေႃးၵုတ်ႉတရႃႇၼၼ်ႉၼႆႉ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၼင်ႇဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးလႆႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၼင်ႇဢၼ်ပႆႇယိူၼ်ႉလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းယိူၼ်ႉလႆႈ၊ ဢၼ်ၶၢမ်ႇလႆႈၵေႃႈ ၶတ်းၸႂ်ႁႂ်ႈမၼ်းၶၢမ်ႇလႆႈ၊ ဢၼ်ၵႆႉၽိုၼ်ႉၵေႃႈ ယႃႇပေၽိုၼ်ႉၼေႃႈ။ ဢၼ်ၼင်ႈလႆႈထမ်ႇမတႃႇယူဝ်းယူဝ်း 2 ၸူဝ်ႈမူင်း၊ ဢၼ်ၼင်ႈလႆႈထမ်ႇမတႃႇယူဝ်းယူဝ်းၼႆႉၵေႃႈ ၶိုၼ်းၼင်ႈလႆႈသုင်သုင်။ ဢၼ်ၼင်ႈလႆႈ 2 ၸူဝ်ႈမူင်းၵေႃႈ ၶတ်းၸႂ်ႁႂ်ႈမၼ်းၼင်ႈလႆႈ 3 ၸူဝ်ႈမူင်းၼေႃႈ။ လႄႈၵေႃႈ ပိူဝ်ႈၼၼ်ၼႆ လွင်ႈတၢင်းဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉၵေႃႈ လႆႈတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉဢမ်ႇႁၢတ်ႇ ဢမ်ႇၵႃႈဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။